မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တင်းသဵင်ႈၶႃႈ။ မႂ်ႇသုင်ၵူႈၸဝ်ႈၶႃႈ။ မိူဝ်ႈၼႆႉ ၶႃႈတေဢဝ် ယႃႈယႃ ပၢႆးယူႇလီ၊ ယႃႈယႃၵိၼ်ၶဝ်ႈဝၢၼ်၊ ယႃႈယႃ ဢွၵ်းဢေႃလႅတ်း၊ ယႃႈယႃဢွၵ်းဢေႃလႅတ်း၊ ဢွၵ်းဢေႃပိင်ႇၺႃႇလႅတ်း ၶႃႈတေမႃးပၼ် ပဵၼ် ယႃႈထိူၼ်ႇယႃႈၶိူဝ်းၼႆၶႃႈလႄႈ၊ ပဵၼ်ယႃႈထိူၼ်ႇယႃႈၶိူဝ်း တေဢဝ်ပၢႆးယူႇလီမႃးပၼ် ႁႃငၢႆႈ ၵူႈႁိူၼ်း ႁႃငၢႆႈၵူႈတီႈ။ ၵူၺ်းၵႃႈ မိူဝ်ႈပူၼ်ႉမႃးၼႆႉ ၶႃႈဢမ်ႇႁူႉ ပိူၼ်ႈၸႂ်ႉၶႃႈၵိၼ် ၶႃႈၵေႃႈဢမ်ႇလႃႈလီၵိၼ်။ ပီႈၼွင်ႉၶဝ်ဝႃႈ ပေႃးဢမ်ႇၵိၼ်ၸိူင်ႉၼႆၼႆႉ ပေႃးၵူၼ်းဢမ်ႇၵိၼ်ၼႆႉ မၼ်းၵႅၼ်ႇၶႅင်ၼႆဝႃႈ၊ ပေႃးၵိၼ်ၸိူင်ႉၼႆၼႆႉ ၵႅၼ်ႇၶႅင်ဢေႃႈ ဝႃႈၼၼ်ၼႃႇ။ လုၵ်ႈဢွၼ်ႇၼႆႉၵေႃႈ သွၼ်ၵိၼ်ၼႃႇ၊ ပေႃးၵိၼ်ၸိူင်ႉၼႆၼႆႉ ၵႅၼ်ႇၶႅင်ဢေႃႈ၊ ဢွၵ်းဢေႃလီ ၺၢၼ်ႇလီၼႃႇ လႅတ်းၼႃႇ ဝႃႈၼႆဝႃႈ။ မိူဝ်ႈၵူႈပွၵ်ႈၼႆႉ ၶႃႈဢမ်ႇယုမ်ႇ၊ မိူဝ်ႈၵူႈပွၵ်ႈ ၶႃႈဢမ်ႇယုမ်ႇ။ မိူဝ်ႈလဵဝ်ၼႆႉ ၶႃႈဢႃႇယု 60 ပၢႆ ၶႃႈၸင်ႇႁူႉဝႃႈ ၽၢႆႇပၢႆးယူႇလီ ပိူၼ်ႈဢဝ်ၵႂႃႇဝိၸႆး ပိူၼ်ႈဢဝ်ၵႂႃႇထတ်းသၢင်ႈ ထတ်းသၢင် ထတ်းဝီႇတႃႇမိၼ်ႇ ဝီႇတႃႇမိၼ်ႇ A ဝီႇတႃႇမိၼ်ႇ D ဝီႇတႃႇမိၼ်ႇ B လႄႈၵေႃႈ ဝီႇတႃႇမိၼ်ႇၼမ်ၼမ်ဢႃႉ မီးယူႇၼႂ်းၼၼ်ႉ။ ယဝ်ႉၵေႃႈ ပီႈၼွင်ႉတႆးၵေႃႈ ၵိၼ်ယူႇၵမ်ႈၼမ်။ မိူဝ်ႈၶႃႈၵေႃႉလဵၵ်ႉၼႆႉ ပေႃးပဵၼ်ၼၢဝ် ပေႃးလူမ်းမႆႈၶိုၼ်ႈ ပေႃးၼၢဝ်ၶိုၼ်ႈ ပေႃးပဵၼ်ဝတ်း ပေႃးပဵၼ်ၵေႃႉႁူဝ်ၸဵပ်း ၸိူင်ႉၼႆၼႃႇ မႄႈႁဝ်း ပေႃႈႁဝ်းၶဝ် တမ် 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 ယဝ်ႉဢဝ်ၽႅၼ်ႇၼႆႉမႃးၸွၵ်း ယဝ်ႉၵေႃႈ သႂ်ႇၼမ်ႉႁႂ်ႈၸေႈဝႆႉ ၼမ်ႉပေႃးလႅင်ၸွင်ႁွင်ႇၶႃႈၼႆႉ ယဝ်ႉၵေႃႈ ဢဝ်မႃးယွတ်ႇသႂ်ႇႁူးႁူၼႆႉ ဢဝ်ၼမ်ႉယွတ်ႇသႂ်ႇႁူးႁူ ပေႃးယွတ်ႇသႂ်ႇ ဢဝ်ၶိုၼ်းထွၵ်ႇပႅတ်ႈ ပေႃးယွတ်ႇသႂ်ႇ ဢဝ်ၶိုၼ်းထွၵ်ႇပႅတ်ႈႁႂ်ႈၼႆ ဢႃး လူဝ်ႇ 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 ၸဵပ်းၸဵပ်းၵႅၼ်ႇၵႅၼ်ႇ ၵူၺ်းၵႃႈ ပေႃးမိူဝ်ႈၽုၵ်ႈမႃးၵေႃႈ ပေႇလူမ်းမႆႈၶႃႈ။ ၼၼ်ႉတႄႉ ႁဝ်းၶႃႈ တူဝ်ထူပ်းမၼ်းၼႃႇၼေႃႈ။ ယဝ်ႉထႅင်ႈမဵဝ်း ပေႃးပဵၼ် ၸဵပ်းၸွမ်းၼိူဝ်ႉၸွမ်းတူဝ် ၸဵပ်းၼိူဝ်ႉၸဵပ်းတူဝ် ၸဵပ်းတူဝ်ၸဵပ်းၶိင်းၼႆႉ တမ် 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 သႂ်ႇၼႂ်းၽႅၼ်ႇႁႂ်ႈၼႃႇ ဢၼ်လိပ်းၼႆႉၼႃႇ ဢၼ်လိပ်းၼႆႉ ဢဝ်ၵႂႃႇဢုမ်ႇဝႆႉ ဢလူဝ်း ၼႆႉၵေႃႈ လူမ်းမႆႈပေႃးပေႇၶႃႈၼႃႇ။ မိူဝ်ႈၼႆႉ တေမႃးပၼ်ဢီႈယႃ ဢဝ်ၼႄၼႃႇ ပေႃးၼႄလႆႈ သူၸဝ်ႈႁူႉၸၵ်းၵမ်းလဵဝ် သူၸဝ်ႈႁူႉၸၵ်းၵူႈၵေႃႉ ၵႃႈၼႃႇၶႃႈ ၵႃႈၼႃႇ ၵႃႈၼႃႇ ၵႃႈယႂ်ႇၼႃႇ 1 လူဝ်းၼႆႉၼႃႇ 350 ဝၢတ်ႇ မိူဝ်ႈလဵဝ်ၼႆႉ ၵႃႈထူၼ်ႈဢႃႉ။ ပေႃးၵိၼ်ၼႆႉ ႁႂ်ႈၵိၼ်ဢၼ်လိပ်းမၼ်းၶႃႈၼႃႇ။ ပေႃးၵိၼ်ဢၼ်လိပ်းမၼ်းၼႆႉ မီးဢၵျူဝ်း။ ပေႃးၶူဝ်ႈ ပေႃးႁုင်ဢဝ်တႄႉ ဢၵျူဝ်းမၼ်းဢမ်ႇယႂ်ႇဢႃႉ။ ပေႃးတေႁႂ်ႈမီးဢၵျူဝ်းၼႆႉ လူဝ်ႇၵိၼ်ဢၼ်လိပ်းလိပ်းၼႃႇ။ ၼႆၶႃႈ တွင်းႁူႉၸၵ်းၶႃႈ။ ၸင်ႇႁူႉၸၵ်းၶႃႈၼႆႉ။ မႄႈႁဝ်းပေႃးႁုင်ၽၵ်း ၵႆႉဝႃႈ သၢမ်လုၵ်ႈၽဵတ်း ၸဵတ်းလုၵ်ႈဝၢၼ် ၼႆဝႃႈ ၼႆၶႃႈၼႆႉ ၸင်ႇႁူႉၸၵ်းၶႃႈ။ ပေႃးၽႂ်ႁူႉၸၵ်းၼႆ တႅမ်ႈမႃးၸိုဝ်ႈၼေႃႈ။ ႁႃႉ ၼႆႉပဵၼ်ဢၼ်သုၵ်းယဝ်ႉ သုၵ်းယဝ်ႉ ႁဵတ်းတၢၵ်ႇႁႅင်ႈယဝ်ႉၼႆႉ။ ၼႆႉၶႃႈ ပဵၼ်ဢီႈယႃလီ ၵမ်းၶႃႈတေလၢတ်ႈၼႄဢၵျူဝ်းၼႃႇ ဝႃႈဢၵျူဝ်းလႆႈၸိူင်ႉႁိုဝ်ၽွင်ႈၼႃႇ ဢၵျူဝ်းလႆႈၸိူင်ႉႁိုဝ်ၽွင်ႈၼႆၶႃႈၼႃႇ ၶႃႈမႃးလၢတ်ႈၼႄ လူဝ်ႇလႆႈၵိၼ်ပၼ်ၶႃႈဝႃႈၼႆ ပေႃးၵိၼ်ၼႆ ပဵၼ်ဢီႈယႃလီ။ ဢၼ်ၼႆႉပဵၼ်မၢၵ်ႇၽိတ်ႉ မၼ်းမီးၽႂ်ႁူႉၸၵ်းလႄႈ ၶႃႈၵေႃႈလၢတ်ႈႁႄႉဝႃႈ ႁူႉၸၵ်းတႄႉ ႁူႉၸၵ်းၵူႈၵေႃႉ တႄႇဝႃႈ ပႆႇမီးၽႂ်တႅမ်ႈမႃး ၶႃႈၵေႃႈတႅမ်ႈ ၶႃႈလၢတ်ႈႁႄႉ ပဵၼ်မၢၵ်ႇၽိတ်ႉၶႃႈၼႆႉ မၢၵ်ႇၽိတ်ႉ ၼၼ်ႉၼႃႇ မၢၵ်ႇၽိတ်ႉ မီးၵေႃႉတႅမ်ႈမႃး ပွင်ႇဝႃႈ မၼ်း ၼႆၶႃႈ မၢၵ်ႇၽိတ်ႉ 1 ၵီႇလူဝ်ႇ 350 ၵႃႈထူၼ်ႈဢႃႉ။ ပေႃးၽႂ်မီးသူၼ်ၼႆ ၽုၵ်ႇၵေႃႈႁင်းၵူၺ်းလႃႈ။ ပေႃးၽုၵ်ႇႁႂ်ႈသွင်သၢမ်တူၼ်ႈၼႆ ၵိၼ်တင်းပီဢဝ်ၼႆ။ ၽုၵ်ႇႁႂ်ႈသီႇႁႃႈတူၼ်ႈၵေႃႈ ၵိၼ်တင်းပီဢႃႉ။ ပဵၼ်ဢီႈယႃလီၶႃႈဝႃႈၼႆ။ ၵမ်းၶႃႈတေဢၢၼ်ႇၼႄဝႃႈ လႆႈဢီႈယႃႁင်ၽွင်ႈၼႃႇ။ ၼႆႉသမ်ႉဢၼ်လိပ်းၶႃႈ။ ဢၼ်လိပ်းၼႆႉသမ်ႉ ပၼ်ႁႅင်း ပၼ်ႁႅင်းႁူဝ်ၸႂ်ၶႃႈ။ ပၼ်ႁႅင်းႁူဝ်ၸႂ်။ ၼႆႉဢၼ်လိပ်းၶႃႈၼႆႉ။ ဢၼ်ၼႆႉၵေႃႈ ၵႃႈထူၼ်ႈဢဝ်ၼႃႇ။ ၼႃႇ ဢၼ်ၼႆႉၵေႃႈ ၵႃႈထူၼ်ႈဢဝ်။ ဢလူဝ်း ပေႃးၵိၼ်ၶဝ်ႈဝၢၼ် ပေႃးမႃးၵိၼ်ၼႆ လုၵ်ႈပေႃးၼႆ ၵိၼ်ဝၢၼ်ၵမ်းလဵဝ်။ ႁူႉၸၵ်းဢႃႉ ၼႃႇ ႁူႉၸၵ်းဢႃႉ။ ၵမ်းၼႆႉ ၶႃႈတေဢၢၼ်ႇၼႄဢၵျူဝ်းၼႃႇ။ ၶႃႈတႅမ်ႈဢမ်ႇတၼ်းၼႆႉ ဢၵျူဝ်းတႄႉမီးၼမ်။ ဢၼ်ၼႆႉ ၶႃႈႁၼ်ၵူၼ်းမၢင်ၵေႃႉၼႆႉ ၵိၼ်ၼမ်ၼမ်ဢႃႉ။ ၶႃႈဝႃႈ ဢလူဝ်း ပိူၼ်ႈပႆႇမၵ်ႉဢေႈ ၵိၼ်ၼမ်ႉပေႃးလႅင်ၸွင်ႁွင်ႉဢႃႉ။ ပိူၼ်ႈၵိၼ်ၼမ်ၸႃႉၼႆ ဢၵျွင်းဝႃႈပဵၼ်ယႃ။ ပေႃးၵိၼ်ၼႆ မၼ်းပဵၼ်ၵိၼ်ႇသႃႇၶႃႈဢႃႉ။ ပေႃးၵိၼ်ၸိူင်ႉၼႆၼႆႉ မၼ်းပဵၼ်ၵိၼ်ႇသႃႇ။ ယေႃးၵႃႇၵိၼ်ႇသႃႇၼႆႉ ႁႄႉၵင်ႈလႆႈၼႆၶႃႈဢႃႉ။ မၼ်းၸွႆႈႁႄႉၵင်ႈလႆႈ။ သူမ်မုတ်ႉဝႃႈ ယေႃးၵႃႇၼႆႉ မီးတူဝ် 500,000 ၼေႃႈ။ ပေႃးမီးတူဝ် 500,000 ပေႃးၵိၼ်မဵဝ်းၼႆႉၼႆႉ မၼ်းတေတၢႆၵႂႃႇမွၵ်ႈ 50,000 တေၵိုတ်းယူႇ 450,000 ၵူၺ်းၼႃႇ။ မၼ်းပဵၼ်ဢီႈယႃပႃးၼိုင်ႈ မၼ်းပဵၼ်ၵိၼ်ႇသႃႇၶႃႈဝႃႈ ပေႃးၵိၼ်ၼႆႉၼႃႇ။ ယဝ်ႉၵေႃႈ ၶေႃႈထီႉသွင်ၼႆႉ ပဵၼ်ယႃႈၵႄႈလႅတ်းၶႃႈဝႃႈ။ ယႃႈၵႄႈလႅတ်း ယႃႈၵႄႈတၼ်းၸႂ် ယႃႈၵႄႈၶိုတ်းၸႂ်ၼႆႉ ပဵၼ်ဢၼ်ၼႆႉၵမ်းလဵဝ်ၶႃႈ။ ပေႃးဝႃႈႁဝ်းၵိၼ်တၢင်းၵိၼ် ၵိၼ်သင်ၵေႃႈယဝ်ႉ ပေႃးႁဝ်းလႆႈသႂ်ႇလဝ်ႈႁႂ်ႈၵိၼ်ပေႃးၼႆ မၼ်းဢမ်ႇပိူဝ်ႇၶႃႈ မၼ်းဢမ်ႇပိူဝ်ႇ။ ပေႃးႁဝ်းတေႁုင်ဢၼ်ၽၵ်းသင်ၵေႃႈယဝ်ႉ ႁဝ်းဢဝ်မႃးသႂ်ႇႁႂ်ႈ ၸွမ်းၼင်ႇႁဝ်းမၵ်ႉၼၼ်ႉၶႃႈ။ ပေႃးမၵ်ႉၼမ်ၵေႃႈသႂ်ႇၼမ် မၵ်ႉၵႄႇၵေႃႈသႂ်ႇၵႄႇ ဢဝ်မႃးသႂ်ႇႁႂ်ႈႁုင်ၵိၼ်။ ပေႃးၵိၼ်ၶဝ်ႈမၼ်းၶိုၼ်းၵပ်းထႅင်ႈႁႂ်ႈၼႆၼႃႇ။ ပဵၼ်ဢီႈယႃ ယႃႈၵႄႈၶိုတ်းၸႂ် ယႃႈၵႄႈတၼ်းၸႂ်ၵႂႃႇၼႂ်းတူဝ်ၵမ်းလဵဝ်ၶႃႈဢႃႈ။ ယဝ်ႉၵေႃႈမီးဝီႇတႃႇမိၼ်ႇ A ဝီႇတႃႇမိၼ်ႇ D ၼမ်တႄႉတႄႉၼႆၶႃႈဢႃႈၼေႃႈ။ ၵမ်းၼႆႉ ၶေႃႈထီႉသွင်ၼႆႉ လူတ်းၼမ်ႉၼၵ်းၶႃႈဢႃႈ လူတ်းၼမ်ႉၼၵ်း။ ၵွပ်ႈပိူဝ်ႈဝႃႈ မၼ်းၵႂႃႇၽဝ်ၶႆမၼ်း ဢၼ်ႁေႃႇဝႆႉၸွမ်းၼင်ပုမ်ႁဝ်းၼႆႉ မၼ်းၵႂႃႇၽဝ်ၶႆမၼ်း ၶႆမၼ်းၵေႃႈၸိူမ်ႈၵႂႃႇ မၼ်းၸိူမ်ႈၵႂႃႇႁႂ်ႈလႆႈ ၵူၼ်းႁဝ်းၵေႃႈယွမ် ၼမ်ႉၼၵ်းၵေႃႈလူတ်းၵႂႃႇ။ ၶေႃႈထီႉသၢမ်ၼႆႉ ပဵၼ်ယႃႈၵႄႈၶိုတ်းၸႂ် ယႃႈၵႄႈတၼ်းၸႂ် ပဵၼ်ယႃႈၵႄႈလႅတ်း။ ၶေႃႈ ၶေႃႈထီႉသီႇ ထၢႆႇငၢႆႈ ထၢႆႇလီၶႃႈဝႃႈ။ မၼ်းႁဵတ်းႁႂ်ႈတွင်ႉႁဝ်းၼႆႉ ဢမ်ႇၶျုၵ်ႈၶႃႈ။ ပေႃးၵိၼ်ယဝ်ႉ တွင်ႉဢမ်ႇၶျုၵ်ႈ၊ ထၢႆႇငၢႆႈ ထၢႆႇလီ။ ၶေႃႈထီႉႁႃႈ ပဵၼ်ယႃႈယႃၵိၼ်ၶဝ်ႈဝၢၼ်။ ပေႃးဝႃႈၶူပ်းမၢၵ်ႇၽိတ်ႉႁေ ၵဵဝ်ႉမၢၵ်ႇၽိတ်ႉႁေ ၸင်ႇၵွႆႈၵိၼ်ၶဝ်ႈၼႆၼႆႉ ဢၼ်ၼမ်ႉယွႆႈဢႃႁၢၼ်ႁဝ်းၼႆႉ ၼမ်ႉယွႆႈ ၼမ်ႉလၢႆး တႃႇတေယွႆႈဢႃႁၢၼ်ၼႆႉ မၼ်းၸိုမ်းဢွၵ်ႇမႃးၵူႈတီႈၶႃႈဢႃႈ။ မၼ်းၸိုမ်းဢွၵ်ႇမႃးတဵမ်တီႈ ၼႂ်းႁိူၵ်ႇႁဝ်း ၼႂ်းၵႅမ်ႈၼႂ်းၵၢင်ႁဝ်းၼႆႉ ဢၼ်ၼမ်ႉလၢႆး ဢၼ်တႃႇတေယွႆႈဢႃႁၢၼ်ၼႆႉ မၼ်းၸိုမ်းမႃးၵူႈတီႈဢႃႈ။ ပေႃးၶူပ်းမၢၵ်ႇၽိတ်ႉ ႁဵတ်းၼႆႁႂ်ႈလႄႈ မၼ်းတွင်ႉမႆႈၶဝ်ႈမႃးၶႃႈဢႃႈ။ ၵိၼ်ၶဝ်ႈဝၢၼ် ၶေႃႈထီႉႁႃႈၼႆႉ ၵိၼ်ၶဝ်ႈဝၢၼ်။ ၶေႃႈထီႉႁူၵ်းၼႆႉ မေႃၶဝ်ဝႃႈ ဢွၵ်းဢေႃလႅတ်း ၺၢၼ်ႇလႅတ်း ဢွၵ်းဢေႃဝႆး ၺၢၼ်ႇၽႂ်း ၺၢၼ်ႇလႅတ်း ဝူၼ်ႉထၢင်ႇၵေႃႈ ဝူၼ်ႉလႆႈလႅတ်း ၸႂ်ႁဝ်းလႅတ်း ဢွၵ်းဢေႃႁဝ်းလႅတ်းၶႃႈဝႃႈ၊ ဢွၵ်းဢေႃလႅတ်း ၺၢၼ်ႇလႅတ်းၼႆၶႃႈဝႃႈ။ ၶေႃႈထီႉၸဵတ်း ပေႃးၵိၼ်ၼႆႉ ပဵၼ်ၵူၼ်းၸႂ်ၵျေႃႇၸႂ်သိူဝ်းၼႆၶႃႈဝႃႈ။ ပေႃးႁဝ်းၵိၼ်ဢႃႁၢၼ်ၼႆႉ ႁဝ်းလႆႈၵိၼ်မၢၵ်ႇၽိတ်ႉ မၢၵ်ႇၽိတ်ႉၼႆႉ တဵမ်တဵမ်ၼႃႇ၊ ၵိၼ်ပၼ်ၸွမ်းၼင်ႇႁဝ်းၵိၼ်လႆႈၼၼ်ႉၵႃႈ။ ၽႂ်ၵိၼ်လႆႈၼမ်ၵေႃႈ ၵမ်ႈၸႂ်ၽႂ်ၸႂ်မၼ်းၼႃႇ၊ ၵမ်ႈၽႂ်ၵိၼ်လႆႈၼႃႇ၊ မၼ်းဢမ်ႇမိူၼ်ၵၼ်ၵေႃႉၵေႃႉ။ မၢင်ၵေႃႉၵိၼ်လႆႈၼမ် မၢင်ၵေႃႉၵိၼ်လႆႈၵႄႇ။ ၵူၺ်းၵႃႈ ပေႃးၵေႃႉဢၼ်ၵိၼ်လႆႈတဵမ်တီႈၼႆႉတႄႉ ၸႂ်ၵျေႃႇတူဝ်ၵျေႃႇတင်းဝၼ်းၶႃႈဝႃႈ။ ယဝ်ႉၵေႃႈ ၶေႃႈထီႉပႅတ်ႇ ယေႃးၵႃႇၵူၼ်ႉၵူၼ်ႉၶိုၼ်ႈၶိုၼ်ႈၵေႃႈႁၢႆၼႆၶႃႈဝႃႈ။ ယေႃးၵႃႇၵူၼ်ႉၵူၼ်ႉၶိုၼ်ႈၶိုၼ်ႈၵေႃႈႁၢႆ။ ၶေႃႈထီႉၵဝ်ႈ ထူၺ်ႈၸႂ်ငၢႆႈၼႃႇ။ မၼ်းၵေႃႈႁဵတ်းႁႂ်ႈလွတ်ႇလူမ်းထူၺ်ႈၸႂ်ႁဝ်းၼႆႉ သၢင်ႈလၢင်းလီၼၼ်ႉၵႃႈ။ မၼ်းႁဵတ်းႁႂ်ႈလွတ်ႇလူမ်းထူၺ်ႈၸႂ်ႁဝ်းၼႆႉ မီးၵူင်ထူၺ်ႈၸႂ် သၢင်ႈလၢင်းလီ ၵွင်ထူၺ်ႈၸႂ်ငၢႆႈၼႃႇ။ ယဝ်ႉ ၶေႃႈထီႉ 10 ပေႃးၵူၼ်းပဵၼ်ၸႂ်ၵပ်ႉၼႃႇ ၸႂ်ၵပ်ႉ ထူၺ်ႈၸႂ်ယၢပ်ႇၼႆၵေႃႈ ၶတ်းၸႂ်ၵိၼ်ပၼ်ၼႃႇ ၽိုၵ်းၵိၼ် ၽိုၵ်းၵိၼ်ၼႃႇ မၼ်းတေႁဵတ်းႁႂ်ႈ ဢၼ်ယေႃးၵႃႇၸႂ်ၵပ်ႉၵေႃႈႁၢႆ။ ၶေႃႈထီႉ 11 ၼႆႉ သၢႆတႃလီၶႃႈ သၢႆတႃလီ မၼ်းႁဵတ်းႁႂ်ႈသၢႆတႃလီ။ ၼႂ်းသၢႆတႃၼႆႉ ၵႂၢမ်းမေႃၶဝ်ဝႃႈၶႃႈ မေႃဝႃႈၼႃႇ ၼၼ်ႉၵေႃႈ မၼ်းၸွႆႈႁႂ်ႈသၢႆတႃလီၶႃႈၼေႃႈ။ မၼ်းမီးထၢတ်ႈၼႂ်းမၢၵ်ႇၽိတ်ႉၼႆႉ မဵဝ်းၵေႃႈၸွႆႈႁႂ်ႈသၢႆတႃလီၼႃႇ။ ၶႃႈဢမ်ႇတၼ်းတႅမ်ႈ ၶႃႈတႅမ်ႈဢမ်ႇတၼ်းၼႃႇ။ မိူဝ်ႈၶဝ်လၢတ်ႈၼႆႉ မိူဝ်ႈၶဝ်ၵႂႃႇ ၶႃႈဢမ်ႇတၼ်း ၶႃႈတႅမ်ႈဢမ်ႇၶိုတ်းဢႃႇၼႃႇ။ ၵမ်းၼႆႉ ၶေႃႈထီႉ 12 ၵွၵ်းႁူဝ်ၸဵပ်းၵေႃႈႁၢႆၶႃႈ။ မိူၼ်ၸိူင်ႉၵွၵ်းႁူဝ်ၼႆႉ ၸဵပ်းတီႈၶီႈငႅပ်ႈၼႆႉ ၸဵပ်းတင်းသွင်ၽၢႆႇ ၸဵပ်းတီႈၶီႈငႅပ်ႈၼႆႉၼႃႇ ၸဵပ်း ပဵၼ်မႃး ၵွၵ်းႁူဝ်ၼႆႉ ၸဵပ်းပေႃးတေတႅၵ်ႇ ဢေႈ ဝႃႈၼႆၼႃႇ။ ၵွၵ်းႁူဝ်ၼႆႉ ယူႇယူႇၸဵပ်းၸိူင်ႉၼႆ ဢေႈ ၼႆႉၵိၼ်မၢၵ်ႇၽိတ်ႉဝႃႈ ႁၢႆ။ ၵမ်းၼႆႉ ၶေႃႈထီႉ 13 သင်ဝႃႈပဵၼ်ၸမ်ႉၼႂ်းၼႃႇ ပေႃးၸမ်ႉၼႂ်း မိူၼ်ၸိူင်ႉၼင်ႇ လူမ်ႉႁဵဝ်ႈၸမ်ႉၼႂ်း ဢမ်ႇၼၼ်ၵေႃႈ ၺႃးပိူၼ်ႈပေႃႉၸမ်ႉၼႂ်း ဢမ်ႇၼၼ်ၵေႃႈ တူၵ်းလူတ်ႉတူၵ်းၵႃး တူၵ်းမႆႉ ႁဵဝ်ႈၸမ်ႉၼႂ်းၼႆႉ ဢဝ်ဝႂ်မၢၵ်ႇၽိတ်ႉၼႆႉ မႃးတမ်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  ႁဵဝ်ႈဢဢုမ်ႇ ဢၼ်ၼႆႉ ၸမ်ႉၼႂ်းၵေႃႈႁၢႆၼႆၶႃႈ။ ၵမ်းၼႆႉ ၶေႃႈထီႉ 15 ပဵၼ်ဢႅဝ်ၸဵပ်းၶႃႈဝႃႈ ပဵၼ်ဢႅဝ်ၸဵပ်း။ ၵူၼ်းပဵၼ်ဢႅဝ်ၸဵပ်း ၸဵပ်းဢမ်ႇႁူႉၸၵ်းမဵဝ်းၼႃႇ တီႈဢႅဝ်ၼႆႉ ယႃႇပေဝိပ်ႇ ယႃႇပေၼူတ်ႈဢႃႈ။ ဢဝ်ဝႂ်မၢၵ်ႇပႃႉ ဢဝ်ၵၼ်ႇတေႃးၶႃႈ ဢဝ်ဝႂ်မၢၵ်ႇၽိတ်ႉၼုမ်ႇၼႆႉ ဢဝ်ဝႂ်ၼုမ်ႇၼႃႇ ဢဝ်ယွတ်ႈဝႂ်ၼုမ်ႇၼႃႇ မႃးတမ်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  ႁဵဝ်ႈၵေႃႈ ၸွၵ်းတွင်ဢွင်ႇၽႆး ႁဵဝ်ႈၵေႃႈ ဢဝ်တင်းဢၼ်လိပ်းၶိုင်ႈ တင်းဢၼ်သုၵ်းၶိုင်ႈ ၶူၼ်ႉဢဝ်ၵၼ်ၶိုၼ်း ၶိုၼ်းဢဝ်မႃးဢုမ်ႇဝႆႉၼႃႇ ၶိုၼ်းမႃးဢုမ်ႇဝႆႉ ဢႅဝ်ၸဵပ်းၼၼ်ႉၵေႃႈႁၢႆၵႂႃႇ။ ၵမ်းၼႆႉ ၶေႃႈထီႉ 16 မၢၵ်ႇၽိတ်ႉ ၵမ်းၼႆႉ ဢၼ်ၶဵဝ်ၵႃႈ ပေႃးၵိၼ်ဢၼ်ၶဵဝ်ၸိူင်ႉၼႆၼႆႉ ပၼ်ႁႅင်းမၢၵ်ႇႁူဝ်ၸႂ်ၶႃႈ။ ဢၼ်ၼႆႉ ပၼ်ႁႅင်းမၢၵ်ႇႁူဝ်ၸႂ်။ ၵူၺ်းၵႃႈ ပေႃးၵိၼ်ၼႆႉ ႁႂ်ႈၵိၼ်ဢၼ်လိပ်း မိူဝ်ႈၶဝ်ၼႄႉၼမ်း ယႃႇပေႁုင်သုၵ်း ယႃႇပေႁုင်သုၵ်း ယႃႇပေၶူဝ်ႈ။ ပေႃးၶူဝ်ႈႁေ ပေႃးႁုင်သုၵ်းႁေၼႆႉ ဢၵျူဝ်းၵေႃႈ ၶဝ်ဝႃႈမၼ်းလူတ်းၵႂႃႇယဝ်ႉၶႃႈ။ ပေႃးတေၵိၼ်ၵေႃႈ ႁႂ်ႈၵိၼ်ဢၼ်လိပ်းၼၼ်ႉၼႃႇ မၢၵ်ႇၽိတ်ႉလိပ်း ဢၼ်ပႆႇလႆႈၶူဝ်ႈ ပႆႇလႆႈႁုင်ၼၼ်ႉၼႃႇ ၶဝ်ဝႃႈဢၼ်လိပ်းၼၼ်ႉဝႃႈၼႃႇ။ လႅင်ၵေႃႈလႆႈ ၶဵဝ်ၵေႃႈလႆႈ ၵူၺ်းၵႃႈၵိၼ်ဢၼ်လိပ်းၼႃႇ ပဵၼ်ယႃၼႃႇၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈၵဵပ်းဢဝ်လွင်ႈမၢၵ်ႇၽိတ်ႉ မႃးလၢတ်ႈပၼ် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းလၢႆးၵၢၼ်။ သင်ဝႃႈ ၽႂ်ဢမ်ႇမၵ်ႉၼႃႇ ၵေႃႈလူဝ်ႇၽိုၵ်းၵိၼ်ႁႂ်ႈမၵ်ႉ မၼ်းပဵၼ်ယႃလီ။ ၵူၺ်းၵႃႈ ပေႃးၵူၼ်းပဵၼ်ယေႃးၵႃႇ သွင်မဵဝ်းၼႆႉ ၶဝ်ၵေႃႈဝႃႈ ယႃႇပေၵိၼ်။ ၵူၼ်းပဵၼ်ၵရူတ်ႇလႆယွၼ်ႉ ဢၼ်ၼႆႉၵေႃႈ ၶဝ်ဝႃႈ ယႃႇပေၵိၼ်မၢၵ်ႇၽိတ်ႉ။ ယဝ်ႉၵေႃႈ ၵူၼ်းပဵၼ်ႁူင်းၶဝ်ႈၸဵပ်းၼႃႇ ဢၼ်ၼႆႉၵေႃႈ ယႃႇပေၵိၼ်မၢၵ်ႇၽိတ်ႉ ဢၼ်ၼႆႉၶႃႈ။ ၶႃႈ တၢင်းၵႂၢမ်းထႆးၼႆႉ ပိူၼ်ႈဝႃႈ လဵၼ်ၼႆႉ မၼ်းမီးသွင် လဵၼ်ၼႃႇ လဵၼ် ငိုၼ်းၼႆႉ ငိုၼ်းၼႆႉ မီးတၢင်းၼႃႈတၢင်းလင်။ ၼႆႉ ငိုၼ်းၼႆႉ မီးတၢင်းၼႃႈတၢင်းလင်။ တၢင်းလင်ပဵၼ်ၶုၼ်ႁေႃၶမ်း၊ တၢင်းၼႃႈပဵၼ်ၵွင်းမူး၊ တၢင်းၼႃႈပဵၼ်ၵွင်းမူး တၢင်းလင်ပဵၼ်ၶုၼ်ႁေႃၶမ်း ႁႂ်ႈၼႆ ပိူၼ်ႈတိုၼ်း လဵၼ်မဵတ်ႉငိုၼ်းၼႆႉ မၼ်းမီးသွင်ၼႃႈသွင်ၼႃႈၼႆဝႃႇ။ ဢၼ်ႁဝ်းတေႁၼ်ၵေႃႈ ႁႂ်ႈႁူႉၼႃႈႁူႉလင်။ တၢင်းၵိၼ်ဢီႈသင်ၵေႃႈယဝ်ႉ မီးဢၵျူဝ်း လႄႈ မီးဢၼ်လူဝ်ႇသတိမိူၼ်ၵၼ်။ ဢၼ်လႆႈသတိၵေႃႈ မီးသွင်မဵဝ်း။ ၵူၼ်းဢၼ်ပဵၼ်ၵရူတ်ႇလႆယွၼ်ႉ ၼၼ်ႉၵေႃႈ ပိူၼ်ႈဢမ်ႇလူဝ်ႇၵိၼ်မၢၵ်ႇၽိတ်ႉ။ ယဝ်ႉၵေႃႈ ၵူၼ်းဢၼ်ပဵၼ်ႁူင်းၶဝ်ႈၸဵပ်း ဢၼ်ၼႆႉၵေႃႈ ဢမ်ႇလူဝ်ႇၵိၼ်မၢၵ်ႇၽိတ်ႉ။ မီးၵူၼ်းဢၼ်ဢမ်ႇလူဝ်ႇၵိၼ်မၢၵ်ႇၽိတ်ႉၼႆႉ မီးသွင်မဵဝ်းၼႃႇ။ ပေႃးလိူဝ်ၼၼ်ႉတႄႉ ပဵၼ်ယေႃးၵႃႇႁင်းတႄႉ ၵိၼ်ၼမ်ၼမ် ပဵၼ်ဢီႈယႃလီၼႃႇ ပဵၼ်ဢီႈယႃလီ။ ဢၼ်လုၵ်ႈသၢဝ်ၵေႃႈ ႁၼ်ပိူၼ်ႈၵိၼ်ၼမ်ၼႃႇ ပိူၼ်ႈၵိၼ်ပဵၼ်ၵမ်ပဵၼ်ၵမ်ဢႃႈ ပိူၼ်ႈတမ်သႂ်ႇလွႆးမၢၵ်ႇသၢင်းၽေႃးၵိၼ်ၼႆႉၼႃႇ သႂ်ႇမၢၵ်ႇၽိတ်ႉႁႅင်ႈၵမ်ၼိုင်ႈ တမ်ယဝ်ႉ ၶိုၼ်းသႂ်ႇမၢၵ်ႇၽိတ်ႉ ဢၼ်ၽွင်ထႅင်ႈ ဢႃးလူဝ်း ၶဝ်ၸိူဝ်းၼႆႉၵိၼ်လႆႈၼႃႇ ၶဝ်မၵ်ႉၼႃႇ။ မိူဝ်ႈၵႆႉတူၺ်းပိူၼ်ႈၵိၼ်လႆႈဝႃႈ ဢႃးလူဝ်း ၶဝ်ပႆၵိၼ်ၼမ်ဢႄႈ မၼ်းသႆႈၶဝ်ဢမ်ႇၸဵပ်းႁႃႉ တွင်ႉၶဝ်ဢမ်ႇၸဵပ်းႁႃႉၼႆၵႃႈ။ ဢၵျွင်းဝႃႈ မၼ်းပဵၼ်ဢီႈယႃ ပေႃးဝႃႈလိူမ်ႈၵိၼ်တင်ႈတႄႇ တဵမ်လဵၵ်ႉတဵမ်လႅင်ၼႆ မၼ်းပဵၼ်သင်။ ႁၼ်လုၵ်ႈဢွၼ်ႇၼႃႇ လုၵ်ႈဢွၼ်ႇတီႈ ဢၼ်ပိူၼ်ႈႁဵတ်းဢႃႁၢၼ်ၼႆႉၼႃႇ ၵူၼ်းလူင်ၵိၼ်ၸိူင်ႉႁိုဝ်ၵေႃႈ ၵိၼ်ၸိူင်ႉၼၼ်ၼႃႇ လုၵ်ႈဢွၼ်ႇၼႆႉ လုၵ်ႈဢွၼ်ႇတိုၵ်ႉလဵၵ်ႉၼႃႇ ၵူၼ်းလူင်ၵိၼ်ၸိူင်ႉႁိုဝ်ၵေႃႈ ၵိၼ်ၸိူင်ႉၼၼ်။ ႁဝ်းဝႃႈ ဢူဝ်ႈ လုၵ်ႈဢွၼ်ႇၼႆႉ ၶဝ်ၵိၼ်မၢၵ်ႇၽိတ်ႉၸွမ်းၵူၼ်းလူင်ၼေႃႈ ၽဵတ်းႁႃႉၼႆၵႃႈ။ ဢၵျွင်းဝႃႈ ပိူၼ်ႈၵျၢင်ႉမႃးတဵမ်လဵၵ်ႉၼေႃႈ။ မၢၵ်ႇၽိတ်ႉ မီးၽွၼ်းလီၶႃႈ။ ၶွပ်ႈၸႂ်ၶႃႈ ယိၼ်းၸူမ်းၶႃႈ ၶွပ်ႈၸႂ် ၶွပ်ႈၸႂ်ၶႃႈ။ မိူဝ်ႈၵႆႈမီးပီႈၼွင်ႉထၢမ်မၢႆၽူင်း ၵမ်းၼႆႉ တေၶိုၼ်းၵႂႃႇတူၺ်းပၼ်မၢႆၽူင်း ၵေႃႉတီႈထၢမ်မႃး မိူဝ်ႈၸဝ်ႉၸဝ်ႉၼႃႇ ပေႃးဝႃႈ ၶႃႈလၢတ်ႈယဝ်ႉ ၼႃႈၵၢၼ်ၶႃႈယဝ်ႉၶႃႈ။ မႂ်ႇသုင်ၶႃႈ 091 849 7975 ႁႃမႂ်ႇၶႃႈ။ မႂ်ႇသုင်ၶႃႈ 095 925 6196 ၸႂ်ႈလႄႈၶႃႈ။ မႂ်ႇသုင်ၶႃႈ 082 398 2723 ႁႃမႂ်ႇၶႃႈ။ 097 542 03799 ႁႃမႂ်ႇၶႃႈ။ မူတ်းဢႃႈ မီးၽႂ်ထၢမ်။ ၵမ်းၼႆႉ မိူဝ်ႈႁဝ်းၶႃႈ မိူင်းႁဝ်းၶႃႈၼႆႉ ႁဝ်းၶႃႈလဵင်ႉဝူဝ်းၼေႃႈ လဵင်ႉဝူဝ်းလဵင်ႉၵႂၢႆး ပေႃးဝူဝ်း ဢမ်ႇၵိၼ်ယိူဝ်ႈ ပေႃးၵႂၢႆးဢမ်ႇၵိၼ်ယိူဝ်ႈၼႃႇ 2-3 ဝၼ်းၼေႃႈ မၼ်းဢမ်ႇၵိၼ်ယိူဝ်ႈၶႃႈ ၸုၵ်းႁႂ်ႈငဝ်ယဝ်ႉ ၼမ်ႉၵႃႉယွႆႉၶႃႈၼၼ်ႉ ပိူၼ်ႈၵေႃႈတမ်မၢၵ်ႇၽိတ်ႉၼႆၶႃႈ တမ်မၢၵ်ႇၽိတ်ႉၼမ်ၼမ် တမ်ႁႂ်ႈမွၵ်ႈ ဝၢၼ်ႇ ၶိုင်ႈဝၢၼ်ႇလူင်ၼႆႉၼႃႇ တမ်လႅဝ်လႅဝ် ပေႃးတမ်လႅဝ်လႅဝ်ၼႆ ပိူၼ်ႈၵေႃႈမတ်ႉဝူဝ်း ဢၼ်တီႈမၼ်းၵိၼ်ယိူဝ်ႈၼၼ်ႉ 2-3 ဝၼ်းၼေႃႈ မၼ်းၵိၼ်ယိူဝ်ႈလႆႈၼႃႇ ပိူၼ်ႈၵေႃႈမတ်ႉလူမ်ႉႁႂ်ႈၵေႃႈ ပိူၼ်ႈလၢၵ်ႈဢဝ်လိၼ်ႉဢွၵ်ႇမႃးၶႃႈ ပိူၼ်ႈလၢၵ်ႈဢဝ်လိၼ်ႉႁႂ်ႈ ၸၼ်လိၼ်ႉဢွၵ်ႇမႃးၶႃႈ ၵမ်းၼႆႉ ပေႃးၸၼ်လိၼ်ႉဢွၵ်ႇမႃး ပိူၼ်ႈၵေႃႈဢဝ်မၢၵ်ႇၽိတ်ႉၼႆႉ ဢၼ်ႁဝ်းတမ်ၼၼ်ႉၼႃႇ ဢဝ်ထုၵ်ႇလိၼ်ၼႆႉ ဢဝ်ထုၵ်ႇလိၼ် ထူတင်းမူတ်း ဢဝ်မိုဝ်းႁဝ်းၼႆႉ ထူၵႂႃႇထူမႃး ထူၵႂႃႇထူမႃး ထူလွႆးလွႆးၵေႃႈ မၼ်းၸဵပ်းၵေႃႈ ထူမၢၵ်ႇၽိတ်ႉ ၸမ်ပေႃးသဵင်ႈတင်းဝၢၼ်ႈၸူဝ်ႈလူင်ဢႃႈ။ မၢၵ်ႇၽိတ်ႉၼၼ်ႉသဵင်ႈမူတ်းဢႃႈ။ ပေႃးမၢၵ်ႇၽိတ်ႉမူတ်းယဝ်ႉၼႆၵေႃႈ ဢၼ်ၼမ်ႉၵေႃႈ ထွၵ်ႇဢဝ်ၼႂ်းသူပ်းဢူၺ်း။ ၵမ်းၼႆႉ ပေႃးထုၵ်ႇမူတ်းယဝ်ႉၼႆ ၶိုၼ်းဢဝ်ၵိူဝ်ၼႆႉ မႃးပၼ်လႅမ်ႉ၊ ဢဝ်ၵိူဝ်လႅမ်ႉလႅမ်ႉ ႁႂ်ႈပၼ်ၵိၼ်လႅမ်ႉ ပၼ်ၵိူဝ် ပၼ်ၵိၼ်ၵိူဝ်ၸွမ်း။ ၵိူဝ်ၼႆႉ ၵိၼ်ၼမ်ၵေႃႈလႆႈ ဝူဝ်းၼႆႉ ၶဝ်တိုၼ်းၵျိူၵ်ႈၵိူဝ်၊ မၢၵ်ႇၽိတ်ႉၵေႃႈၼမ် ၵိူဝ်ၵေႃႈၼမ်ဢႃႈ။ ႁဵတ်းၼၼ်ႁေၵေႃႈ ပွႆႇဝႆႉၶႃႈ။ ပေႃးၸိူင်ႉမိူဝ်ႈၽုၵ်ႈမိူဝ်ႈႁိုဝ်းၶိုၼ်းၼႃႇ ဝူဝ်းၶိုၼ်းၵိၼ်ယိူဝ်ႈၶိုၼ်းၶႃႈ။ ဢၼ်ၼႆႉ ႁဝ်းၶႃႈတူဝ်ထူပ်းၶႃႈၼႃႇ၊ ဝူဝ်းၼႂ်းႁိူၼ်းႁဝ်းလႄႈ ႁဝ်းႁၼ်ပေႃႈၶဝ်ႁဵတ်းၼၼ်ၼႃႇ။ မၢၵ်ႇၽိတ်ႉၼႆႉ ပဵၼ်ယႃၼႃႇ၊ ၵိၼ်ၶဝ်ႈဝၢၼ်ၵေႃႈ ၵိၼ်ၶဝ်ႈဝၢၼ်၊ ပေႃးဝူဝ်းဢမ်ႇၵိၼ်ယိူဝ်ႈၵေႃႈ ဝူဝ်းၵေႃႈၵိၼ်ယိူဝ်ႈမႃးၶိုၼ်းၶႃႈ။ မႂ်ႇသုင်ၶႃႈ 096784944488 ႁႃမႂ်ႇၶႃႈ။ 67 ၼႆႉတႄႉ ဢမ်ႇလူဝ်ႇၸႂ်ႉ၊ 67 ၼႆႉ ဢမ်ႇလူဝ်ႇၸႂ်ႉၶႃႈၼေႃႈ။ 0975420379 9 ဢမ်ႇလႆႈၶႃႈ ၸႂ်ႉဢမ်ႇလႆႈၶႃႈ။ ပိူၼ်ႈလီၸႂ်ႉၶႃႈ ၸိူင်ႉၼႆ။ 37 ၵေႃႈ ပိူၼ်ႈၸႂ်ႉ၊ 37 67 ပိူၼ်ႈၸႂ်ႉၶႃႈ။ ႁႃမႂ်ႇၶႃႈၼႃႈ ႁႃမႂ်ႇၶႃႈ။ ပႂ်ႉတူၺ်းၶႃႈ ပႂ်ႉတူၺ်းၶႃႈ။ ဝႃႈၽႂ်ၶႂ်ႈထၢမ်ၵေႃႈ ထၢမ်ၶဝ်ႈမႃးၶႃႈၼႃႈ။ ၵူၼ်းဢၼ်ၵိူတ်ႇဝၼ်းသဝ် ဢသၢၵ်ႈ 49 ၼႆႉ ဢဝ်သွၵ်းတိၼ်ၵုင်ႈ ၵူၼ်ႈၽိုၼ် သိူဝ်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ ၼႂ်းဝၼ်းသဝ် ၶၢဝ်းယၢမ်း 10 မူင်းၵၢင်ၶိုၼ်း။ ယဝ်ႉၵေႃႈ သိုဝ်ႉလိၵ်ႈပႅတ်ႈဢၵၢတ်ႇ သၢမ်ၵွင် 10 ပပ်ႉ တႅမ်ႈၸိုဝ်ႈသႂ်ႇၵူႈပပ်ႉ ၵူႈပပ်ႉ ႁႂ်ႈမိူဝ်းဝႆႉတီႈႁူဝ်ၼွၼ်းၼႃႇ၊ ဢဝ်ဝႆႉတီႈႁူဝ်ၼွၼ်းၼႃႇ၊ ဝႆႉတီႈမွၼ်ႁူဝ်ၼၼ်ႉၼႃႇ၊ ႁႂ်ႈယူႇလီၵိၼ်ဝၢၼ် ႁႂ်ႈယူႇလီၵိၼ်ဝၢၼ်ၼႆ လူဝ်ႇလူႇလိၵ်ႈပႅတ်ႈဢၵၢတ်ႇ သၢမ်ၵွင်ၶႃႈ။ 09662875289 ဢၼ်ၼႆႉၸႂ်ႉလႄႈၶႃႈ။ ဢေႃႈၶႃႈ ဢေႃႈၶႃႈ ၶွပ်ႈၸႂ်ၶႃႈ။ 09428799798 ၸႂ်ႉလႄႈၶႃႈ။ 097851 53986 ၸႂ်ႉလႆႈ။ ပႄႇႁႃႇပူဝ်ႇၵွင်ႈတလႄႇ။ ဢဝ် 86 တၢင်းပၢႆၼႃႇ၊ 86 86 တၢင်းပၢႆၼႃႇ၊ 86 ၼႃႇ၊ ဢဝ် 86 86 လီၵႂႃႇ။ 097 851 539 86။ ဢဝ် 86 ၼႃႇ၊ 86 လီ။ ၸႂ်ႉလႆႈတင်းသွင်ဢၼ်ယူႇ၊ ၸႂ်ႉလႆႈတင်းသွင်ဢၼ်။ ၵူၺ်းၵႃႈ 86 ၼႆႉ မၼ်းလီႁၵ်ႉၼႃႇ၊ 98 ၼႆႉ ပိူၼ်ႈၵူဝ်ၼႃႇ၊ 98 ၼႆႉ ပိူၼ်ႈၵူဝ်၊ ပိူၼ်ႈဢမ်ႇႁတ်းၶဝ်ႈၸမ် ပိူၼ်ႈၵူဝ်ႁဝ်း။ ယိၼ်းၸူမ်း ၶွပ်ႈၸႂ်ယႂ်ႇၼမ်ၶႃႈ။ ၶူးမိူင်းလီၶႃႈ မႂ်ႇသုင်ၶႃႈ။ ၵျေးၸူးတိၼ်ပႃႇတႄႉသိၼ်ႇ။ ဢေႃႈၶႃႈ ဢေႃႈၶႃႈ။ 86 ၼႆႉ 86 68 ၼႆႉ ႁဵတ်းတၢင်းၶၢႆၵေႃႈၶၢႆလီ၊ မဵတ်ႉတႃႇလီ ဢၸုၼ်းလီ၊ တၢင်းႁၵ်ႉ ပိယမဵတ်ႉတႃႇလီၼၼ်ႉၼႃႇ၊ ပိယမဵတ်ႉတႃႇလီ တၢင်းႁၵ်ႉလီ။ 094 033 25917။ ဢၼ်ၼၼ်ႉဢမ်ႇလီၶႃႈ၊ မီး 03 ၼႂ်းၵၢင်၊ 03 ၼႆႉဢမ်ႇလႆႈ။ 097 895 55 052 ၼႃႇ။ ဢၼ်ၼၼ်ႉမီးငိုၼ်းၶႃႈ၊ ငိုၼ်းမီး။ 063 395 6175။ ဢၼ်ၼႆႉၸႂ်ႉလႆႈၶႃႈ။ 062 803 3528။ ဢၼ်ၼႆႉဢမ်ႇလီၶႃႈ။ ဢမ်ႇၶႂ်ႈပဵၼ်ၵူၼ်းၵႄႈငဝ်ၽႂ်၊ ယူႇၵေႃႉလဵဝ်ၵေႃႈငဝ်။ ႁၢမ်ႈဝႆႉၶႃႈ ႁၢမ်ႈဝႆႉ။ 088 792 9524။ ၸႂ်ႈလႅဝ်ၶႃႈ ၸႂ်ႈလႅဝ်။ ၸိပ်းပူဝ်ႇၼႆဝႃႈ ၸိပ်းပူဝ်ႇၼႆႉ လိုမ်းတႅမ်ႈ။ မင်္ဂလာ ၸုင်ႇတွႆႇ ၽူင်းၼမ်ႇပၢတ်ႉ ဢၼ်ၼႆႉၵေႃႈ လိုမ်းတႅမ်ႈ။ ถ้าจะให้ดีต้อง ဢဝ်ပိူဝ်ႇလႂ်ၶႃႈ။ ထႃႈၸၢႆႇႁႂ်ႈလီၵေႃႈ တွင်ႈဢဝ်ပိူဝ်ႇ 15243678 46569636 8998 789 289 6395 4289 782 428 328 99 ၼႃႇ 99။ 097 851 534 428 ဢၼ်ၼႆႉလီ။ 094 428 799 784 လီတင်းသွင်ဢၼ်ၼႃႇ။ မီးငိုၼ်း မီးငိုၼ်း ၵူၼ်းၸႂ်ႉမီးငိုၼ်း။ ၸႂ်ႉလႆႈတင်းသွင်ဢၼ်ၼႃႇ ၸႂ်ႉလႆႈတင်းသွင်ဢၼ်။ ၵူၼ်းဝၼ်းသွၵ်ႉၵျႃႇ ဢသၢၵ်ႈ 58 ၵူၼ်းဝၼ်းသွၵ်ႉၵျႃႇ ဢသၢၵ်ႈ 58 ပီၼႆႉ သိုဝ်ႉၽြႃးတွင်းသူယႂ်ႇယႂ်ႇၼႃႇ ႁႂ်ႈမီးသွၵ်ႇပၢႆၼႃႇ သိုဝ်ႉၽြႃးတွင်း တင်းၶူဝ်းလူႇ တင်းၶူဝ်းလူႇၶေႃးတၢၼ်းၼႆႉ ဢဝ်မႃးလူႇၵျွင်းၼႃႇ ၸူမ်လီ ပီၼႆႉ။ 096 649 996524 ဢၼ်ၼႆႉၸႂ်ႉလႆႈၶႃႈ။ ၵူၼ်းဝၼ်းၽတ်း ဢႃႇယု 26 8324 ၵူၼ်းဝၼ်းၽတ်းပီၼႆႉ ႁဵတ်းၶဝ်ႈယႃႇၵူႉ ၵႂႃႇလူႇၵျွင်း ပွႆႇပႃယဵၼ် 12 တူဝ် တဵၵ်းၶမ်းၽြႃး 12 ၽႅၼ်ႇၼႃႇ။ ပီၼႆႉတေပဵၼ်ယေႃးၵႃႇတီႈတွင်ႉၶႃႈ။ ယေႃးၵႃႇတၢင်းပဵၼ် တေမီးတီႈတွင်ႉၶႃႈ။ မင်ႇၵလႃႇ ၸူင်ႇတွႆႇ ၽူင်းၼမ်ႇပၢတ်ႈၼႆႉ ပိူၼ်ႈတႅမ်ႈႁႂ်ႈ ပေႃးတေထၢမ်ၼႃႇ တႅမ်ႈၵွၼ်ႇၼႆ မႂ်ႇသုင်ၶႃႈၼႆလႄႈ။ ယင်းတႅမ်ႈႁႂ်ႈၵမ်း ဢွင်ႈထၢမ်မႃးသၢမ်ၵမ်း ဢမ်ႇတႅမ်ႈၼႆ။ ၵူၼ်းဝၼ်းသဝ် ဢႃႇယု 25 ပီၼႆႉၼႃႇ ၸူဝ်ႈဢမ်ႇလီ တေလႆႈသတိ 11 မဵဝ်းဢႃႈ 11 မဵဝ်း လူဝ်ႇလႆႈသတိၼႃႇ 11 မဵဝ်း။ ၼိုင်ႈ ၸၢင်ႈတူၵ်းၶွၵ်ႈ ဢၼ်ၼႆႉၵေႃႈ သတိၼႃႇ၊ ပေႃးသတိၵေႃႈ ဢမ်ႇတူၵ်း။ ดวงโคจรถึงดาวพระเสาร์ จะมีข้อคดีติดคุก ข้อคดีความ เสียทรัพย์ เลือดออก อุบัติเหตุ ทะเลาะวิวาท หย่าร้าง จิตใจวุ่นวาย นอนไม่หลับ ไม่สบาย หย่าร้าง မီး 11 မဵဝ်း။ ပေႃးၽႂ် ၵူၼ်းဝၼ်းသဝ် ၵူၼ်းဝၼ်းတိတ်ႉ ၵူၼ်းဝၼ်းဢင်းၵၢၼ်းၼႆႉၼႃႇ ပေႃးဢႃႇယုထိုင် 25 ၼႆႉ တေမီးၶေႃႈ လွင်ႈလႆႈသတိ မီး 11 မဵဝ်း။ ပေႃးသတိၵေႃႈ ဢမ်ႇပဵၼ်ႁဵတ်းမဵဝ်း၊ ပေႃးၵႂႃႇၵႄႈၵေႃႈ ၵႄႈလႆႈယူႇ။ ပေႃးဝႆႈၽြႃး ၵၢင်ၼႂ်ၸဝ်ႉမႃးတိုၼ်ႇၼိုင်ႈ ပေႃးလုၵ်ႉမႃးၵၢင်ၼႂ်ၸဝ်ႉ ဝႆႈၽြႃး 1 ၸူဝ်ႈမူင်း၊ ပေႃးလုၵ်ႉမႃးၵၢင်ၼႂ်ၸဝ်ႉ လုၵ်ႉဝႆႈၽြႃး 1 ၸူဝ်ႈမူင်း၊ ပေႃးၵၢင်ၼႂ်ၸဝ်ႉတိုၼ်ႇမႃး လုၵ်ႉမႃးဝႆႈၽြႃး 1 ၸူဝ်ႈမူင်း ႁႂ်ႈၼႆၵေႃႈ ဢမ်ႇလႆႈသတိသင်ၵေႃႈ ယူႇလႆႈၵႂႃႇလႆႈ ယူႇလႆႈၵႂႃႇလႆႈ ႁဵတ်းၵၢၼ်သင်ၵေႃႈလႆႈ ဢမ်ႇမီးၽေးသင်။ ပေႃးဝႃႈႁဝ်းၸူဝ်ႈဢမ်ႇလီၵေႃႈ ႁဝ်းလူဝ်ႇဝႆႈၽြႃးၼႃႇ။ ပေႃးဝႆႈၽြႃးၼႆ မၼ်းဢမ်ႇမီးၽေးသင်ၵႃႈ။ တိုၼ်ႇမႃးၵေႃႈ လုၵ်ႉဝႆႈၽြႃးႁေ ဝႆႈၽြႃးၵေႃႈ ဝႆႈ ဢေႃးၵႃႇသၵႃႇယၵမ်ႇ ယဝ်ႉၵေႃႈ ဢိတိပိသေႃး ဢိတိပိသေႃး ၽၵဝႃႇ ဢရႁံ သမ်ႇမႃႇသမ်ႇပုတ်ႉထေႃး ဝိၸ်ႉၸႃႇၸရၼသမ်ႇပၼ်ႇၼေႃး သုၵတေႃး လေႃးၵဝိတူႇ ဢၼုတ်ႉတရေႃး ပုရိသထမ်ႇမသႃႇရထိ သတ်ႉထႃႇ တေႇဝမၼုသ်သႃႇၼံ ပုတ်ႉထေႃး ၽၵဝတိ ၼႆႉ ဝႃႈထဝ်ႈဢႃႇယုၵေႃႈလႆႈ ဝႃႈတင်းသၢမ်တွၼ်ႈ ဝႃႈထဝ်ႈဢႃႇယု တွၼ်ႈထီႉၼိုင်ႈၼႆႉ ဝႃႈထဝ်ႈဢႃႇယုၵေႃႈလႆႈ တင်းသၢမ်တွၼ်ႈ ဝႃႈၸွမ်းၵၼ် မီး ဢိတိပိသေႃး သၵ်ႉၵျႃႇတေႃး သုပတိပၼ်ႇၼေႃး လႄႈၵေႃႈ လွတ်ႈၽႃႇႁုင်ၼႃႇ လွတ်ႈၽႃႇႁုင် ပေႃးလွတ်ႈၽႃႇႁုင်ၵေႃႈ ၽႄႇမဵတ်ႉတႃႇ ၽႄႇမဵတ်ႉတႃႇၼႃႇ ယၢတ်ႇၼမ်ႉ ဝူၺ်ႇၵုသူဝ်ႇ ပေႃးႁဵတ်းၸိူင်ႉၼႆတႄႉ မၼ်းဢမ်ႇမီးၽေးသင်ၵေႃႈၼႃႇ။ ပေႃးပိူၼ်ႈဝႃႈ ၸူဝ်ႈဢမ်ႇလီၼႆၵေႃႈ လူဝ်ႇဝႆႈၽြႃးၼၼ်ႉၼႃႇ။ 092 091 99979 ဢၼ်ၼႆႉမီး 02 ၼႃႇ ႁႃမႂ်ႇၶႃႈ။ ဝၼ်းဢႅင်ႇၵႃႇ ဢသၢၵ်ႈ 45 ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းဢႅင်ႇၵႃႇၼႆႉ သိုဝ်ႉသင်ႇၵၢၼ်းၼိုင်ႈၸုမ်ႇ သပိတ်ႈၼိုင်ႈလုၵ်ႈ မၢၵ်ႇၼပ်ႉၼိုင်ႈၶိူဝ်း ၵႂႃႇလူႇၵျွင်းပႅတ်ႇၵျွင်းၼႃႇ ၵႂႃႇလူႇၵျွင်းပႅတ်ႇၵျွင်း ႁဵတ်းၶဝ်ႈယႃႇၵူႉႁေ ၵႂႃႇလူႇၸွမ်းပႅတ်ႇၵျွင်း ပွႆႇပႃ 12 တူဝ် တဵၵ်းၶမ်းၽြႃး 12 ၽႅၼ်ႇ။ 09 757 168 757 ဢၼ်ၼႆႉလီဢႃႈ 168 ၼႆႉလီဢႃႈ။ ဢဝ် 168 ၼၼ်ႉၼႃႇ။ ဢၼ်ၼႆႉဢမ်ႇလီ ဢၼ်ၼႆႉဢမ်ႇလီ 096 934 25726 ဢၼ်ၼႆႉဢမ်ႇလီၶႃႈ။ 096 934 25726 ဢၼ်ၼႆႉဢမ်ႇလီ ႁႃမႂ်ႇၶႃႈ။ 094 710 3399 ဢၼ်ၼႆႉႁႃမႂ်ႇၶႃႈ။ ၵူၼ်းဝၼ်းၸၼ် ဢသၢၵ်ႈ 25 ပီၼႆႉ ၵျူဝ်ႇလီ လၢပ်ႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ လႆႈငိုၼ်းလီ တၢင်းႁၵ်ႉလီ။ ၵျေးၸူးပႃးသိၼ်ႇ ၸူမ်းၼမ်ၼမ်ၶႃႈ ပေႃႈသြႃႇ။ ပေႃးဝႃႈ ၵူၼ်းဝၼ်းၸၼ်ၼႆႉ ပေႃးဝႃႈ သၢၵ်ႈ 25 ၼႆႉ လႆႈၵႃးမႂ်ႇ လႆႈလူတ်ႉယူၼ်ႉ လႆႈၵႃးမႂ်ႇ လႆႈလူတ်ႉမႂ်ႇ လႆႈၵႃးမႂ်ႇ လႆႈငိုၼ်းလႆႈၶမ်း လႆႈငိုၼ်းလႆႈၶမ်း လႆႈၸူၵ်ႈလႆႈလၢပ်ႈ လႆႈၼႃႈႁိူၼ်းၼႃႇ။ ၵူၼ်းၸၢႆးၵေႃႈလႆႈမေး မႄႈယိင်းၵေႃႈလႆႈၽူဝ် လႆႈၵူၼ်းလီၼႃႇ ပေႃးလႆႈၵေႃႈလႆႈၵူၼ်းလီ။ ၵူၼ်းဝၼ်းၸၼ် ၵူၼ်းဝၼ်းပုတ်ႉ ၵူၼ်းဝၼ်းၽတ်း ၵူၼ်းဝၼ်းသုၵ်းၼႃႇ ပေႃးဝႃႈ သၢၵ်ႈ 25 ပေႃးၼႆ ၸူႇၵေႃႈလီ လၢပ်ႈၵေႃႈလီ လႆႈငိုၼ်းလီ လႆႈၵေႃႉႁၵ်ႉလီ။ ႁႄႇလူဝ်ႇၶႃႈ။ တိုၵ်ႉတႄႉပႆႇတင်ႈ။ ႁူၺ်ႈၶႆႉ ဝဵင်းႁႅင်ပုၼ်ႉႁႃႉ။ မႄႈသၢႆ။ ဢေႃႈ ၵမ်းၼႆႉ ပေႃႈသြႃႇတိုၵ်ႉထၢႆႇထွတ်ႈသူတ်း တွင်ႈထၢမ်ၼမ်ၼႄႇ ထၢမ်လွင်ႈႁၢင်ႈၽွင်ႈ။ ဢေႃႈ ၵမ်းထူဝ်းႁႃၶိုၼ်း ၵမ်းပေႃႈသြႃႇထူဝ်းႁႃၶိုၼ်းၼႃႇ။ 091 ဢေႃႈၶႃႈ။ တဵၵ်းၶမ်းၽြႃးၼႆႉ ၵႂၢမ်းထႆးၼႆႉ ပိူၼ်ႈႁွင်ႉဝႃႈ ทองคำเปลว ၼႆႉလုၵ်ႈ ทองคำเปลว မၼ်းပဵၼ်ၽႅၼ်ႇ ပဵၼ်ၽႅၼ်ႇ ႁႄႉၵေႃႈ ပိူၼ်ႈဢဝ်ၼမ်ႉႁွမ်ၼႆႉၵႂႃႇသိတ်ႇၽြႃး ဢဝ်ၼမ်ႉႁွမ်သိတ်ႇ ယဝ်ႉၵေႃႈ ဢဝ်ၶမ်းၼႆႉတဵၵ်းႁႂ်ႈၼႆႉ ယဵၼ်းပဵၼ်ၽြႃးၵႂႃႇ။ မၼ်းပဵၼ်ထွင်းၶမ်းတႄႉတႄႉၼႆႉလႄႈ ထွင်းၶမ်းတႄႉ ထွင်းၶမ်းတႄႉတႄႉၼႃႇ ပိူၼ်ႈၶၢႆ ၵႂႃႇသိုဝ်ႉဝႃႈ ทองคำเปลว ၼႆႉၼႃႇ ทองคำเปลว อย่างดี ဢဝ်ၶွင်တႄႉၼႆႉၼႃႇ ဢဝ်ၶွင်တႄႉ။ မၼ်းမီးၶွင်တႄႉၶွင်ပွမ်ၼႃႇ။ ပေႃးၶွင်ပွမ်ၼႆႉ မၼ်းလီ၊ ပေႃးၶွင်ပွမ်ၼႆႉ ၵႂႃႇတိတ်းၵွင် ယႃႇတူၵ်းၶိုၼ်းၵမ်းလဵဝ်။ တႄႇပေႃးၶွင်တႄႉၼႆႉ ၵႂႃႇတိတ်းၽြႃးၼႆႉ ယဵၼ်းပဵၼ်ၽြႃးၵႂႃႇ ဢဝ်ၼမ်ႉၵႂႃႇလၢင်ႉၵေႃႈ ဢမ်ႇဢွၵ်ႇဢႃႈ၊ မၼ်းယဵၼ်းၶဝ်ႈတွင်ႉၵႂႃႇၵမ်းလဵဝ်ဢႃႈ။ လိုမ်းတႅမ်ႈ ၸိုဝ်ႈဝႃႈ ယိင်းတႆးဢွၼ်ႇ လိုမ်းတႅမ်ႈ လိုမ်းတႅမ်ႈ။ ပေႃးတေတႅမ်ႈၼႆ ၼမ်ႇပၢတ်ႈၼိုင်ႈၼႆႉ လူဝ်ႇလႆႈတႅမ်ႈ မႂ်ႇသုင်ၶႃႈ ၼႆ ဢွၼ်တၢင်းၶႃႈ။ ယဝ်ႉၵေႃႈ တေႃႇၼၼ်ႉ တင်ႈၵႂႃႇတႅမ်ႈထႅင်ႈ။ တိတ်းတီႈႁိူၼ်းၵေႃႈလႆႈ တိတ်းတီႈၵျွင်း တီႈဝတ်ႉၵေႃႈလႆႈၼႃႇ။ ပေႃးတီႈႁိူၼ်းမီးၽြႃးၵေႃႈ တိတ်းတီႈႁိူၼ်းၵေႃႈလႆႈ။ တီႈႁိူၼ်းၽြႃးသူယႂ်ႇၵေႃႈ ၽြႃးၼႆႉ ႁႂ်ႈသူမီးသွၵ်ႇၼႆႉ ၽြႃးပဵၼ်ၸဝ်ႈၼႆႉ တၢင်းသုင်ႁႂ်ႈမီးသွၵ်ႇ။ တိတ်းတီႈႁိူၼ်းၵေႃႈလႆႈ။ ပေႃးတီႈႁိူၼ်းၽြႃး လဵၵ်ႉလဵၵ်ႉလွၵ်ႉလွၵ်ႉၼႆႉ ပိူၼ်ႈတိတ်း ပိူၼ်ႈဢဝ်ၵႂႃႇတိတ်းတီႈၵျွင်း။ ၽြႃးၼႆႉ ၼိုင်ႈသူယႂ်ႇ ၼိုင်ႈလီ။ ၽြႃးလူင် ၽြႃးသူယႂ်ႇယႂ်ႇ ဢၼ်ပိူၼ်ႈႁဵတ်းဝႆႉၸွမ်းၵျွင်းၼၼ်ႉၼႃႇ ၵူႈသူယႂ်ႇ။ ပေႃးႁဝ်း ၽြႃးတီႈႁိူၼ်းၼႆႉ မၼ်းလဵၵ်ႉလဵၵ်ႉလွၵ်ႉလွၵ်ႉၸိူင်ႉၼႆၼႆႉ မၼ်းပဵၼ်ၶူဝ်းသွင်ႇၵူၺ်း ပိူၼ်ႈႁွင်ႉဝႃႈ ဝတ်ႉထုမွင်းၶူၼ်းၵူၺ်းၼၼ်ႉ။ ၽြႃးၼႆႉ လူႇလႆႈသူယႂ်ႇယႂ်ႇ ၼိုင်ႈယႂ်ႇၼိုင်ႈလီၼႃႇ။ မႂ်ႇသုင်ၶႃႈ 082-830-6253 ႁႃမႂ်ႇၶႃႈ 092-611-03396 ဢၼ်ၼၼ်ႉမၼ်းလီၶႃႈ။ ၼႂ်းၵၢင်မီး 03 ၶႃႈ။ ပေႃးမီး 0 ၼႆႉ ဢမ်ႇလီ၊ ပေႃးမီး 0 ၼႆႉ ဢမ်ႇလႆႈ၊ ပေႃးၼႂ်းၵၢင်မီး 0 ၼႆႉ ဢမ်ႇလႆႈလႃးလႃးၶႃႈ။ ယိင်းတႆးဢွၼ်ႇ မႂ်ႇသုင်ၶႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 23၊ ၵူၼ်းဝၼ်းသုၵ်း ဢသၢၵ်ႈ 23၊ ၵူၼ်းဝၼ်းသုၵ်း ဢသၢၵ်ႈ 23 ၵေႃႈ 8 2 16 မီး 7 ၼေႃႈ၊ မီး 7 1 2 3 4 5 6 7 1 2 3 4 5 6 7။ ၵူၼ်းဝၼ်းသုၵ်း ဢသၢၵ်ႈ 23 ၵျူဝ်းလီၵျႃႉ ပီၼႆႉ ၵျူဝ်းၵေႃႈလီ လၢပ်ႈၵေႃႈလီ လႆႈငိုၼ်းလီ တင်းပီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ၸိုဝ်ႈသဵင်လီ ၵူၼ်းႁၵ်ႉၼမ် ၵူၼ်းႁၵ်ႉၵူၼ်းပႅင်းၵေႃႈၼမ် တႆးၵေႃႉၵေႃႈၼမ် တၢင်းၵိၼ်တၢင်းယမ်ႉၵေႃႈလိူင်ႇ တူဝ်ၵျေႃႇၸႂ်ၵျေႃႇ ၵျူဝ်းလီလၢပ်ႈလီ ယူႇလီၵိၼ်ဝၢၼ်တင်းပီၶႃႈၼႃႈ။ ယိၼ်းၸူမ်းၸွမ်းၶႃႈ။ ၶွပ်ႈၸႂ်ၶႃႈ။ ဢသၢၵ်ႈ 39 ၵိူတ်ႇဝၼ်းသဝ် သိတ်ႉလႄးလီ တူင်းသႅၼ်းၼိတ်ႉ ၵိုတ်း 7 1 2 3 4 5 6 7။ ၵူၼ်းဝၼ်းသဝ်ၼႆႉ လူဝ်ႇလႆႈလူႇလိၵ်ႈ ပႅတ်ႇတၵၢတ်ႈ သၢမ်ၵွင် 10 ပပ်ႉ တႅမ်ႈၸိုဝ်ႈသႂ်ႇဢဝ်၊ ဢဝ်လူႇတီႈၵျွင်းၵေႃႈလႆႈ လူႇတီႈႁိူၼ်းၵေႃႈလႆႈ ၼႃႈ။ ပေႃးဝႃႈ ၸူဝ်ႈၵႂႃႇတူၵ်းဢင်ႇၵႃႇ ဢင်ႇၵႃႇလႄႈတင်းၸၼေႇၼႆႉ ၶဝ်ဢမ်ႇမႅၼ်ႈၵၼ် ဢမ်ႇမႅၼ်ႈၵၼ်ၶႃႈ။ ၵေႃႉပဵၼ်ထၢတ်ႈၾႆး ၵေႃႉပဵၼ်ထၢတ်ႈလူမ်း၊ ၸၼေႇပဵၼ်ထၢတ်ႈၾႆး ဢင်ႇၵႃႇပဵၼ်ထၢတ်ႈလူမ်း။ ဢင်ႇၵႃႇ ၸၼေႇၼႃႇ ဝၼ်းဢင်းၵၢၼ်းတင်းဝၼ်းသဝ် ၶဝ်ပဵၼ် တူဝ်မီးဢမ်ႇၼၢတ်ႈမိူၼ်ၵၼ်။ ဢင်ႇၵႃႇၼႆႉပဵၼ်သၢင်ႇသီႈ၊ ၸၼေႇသမ်ႉပဵၼ်ၼၵႃး၊ ၶဝ်ဢမ်ႇမႅၼ်ႈၵၼ်ၶႃႈ။ ၵေႃႈထၢမ်ဝႃႈ ပၢႆးယူႇလီတွင်ႈၶႅမ်ႉၼႆၵေႃႈ ပေႃးဝႃႈၸႂ်သုၵ်ႉသၵ်ႉ မီးပၼ်ႁႃၼႆလႄႈ ပၢႆးယူႇလီၵေႃႈ တေဢမ်ႇလီၶႃႈ။ မၼ်းလူဝ်ႇလႆႈၸႂ်ၵျေႃႇ တူဝ်ၵျေႃႇၸႂ်ၵျေႃႇ၊ ပေႃးမီးၸိူင်ႉၼၼ် ၸင်ႇၵွႆႈယူႇလီ။ ပေႃးၸႂ်သုၵ်ႉသၵ်ႉ ပေႃးၸႂ်သုၵ်ႉသၵ်ႉ ပေႃးလႆႈၸဵၼ်းၸႃးၼမ် လႆႈဝူၼ်ႉၼမ် ပၢႆးယူႇလီၵေႃႈတူၵ်းၶႃႈ။ ပေႃးဝႃႈ ၵူၼ်းဢၼ်ပၢႆးယူႇလီၶႅမ်ႉၼႆႉ ၶဝ်ၵျေႃႇ တူဝ်ၵျေႃႇၸႂ်ၵျေႃႇဝႆႉ ပၢႆးယူႇလီၶႅမ်ႉ။ ပေႃးၸႂ်သုၵ်ႉသၵ်ႉ ပေႃးၸႂ်သုၵ်ႉသၵ်ႉၼႃႇ ပၢႆးယူႇလီၵေႃႈယုပ်ႈယွမ်း။ 065-361-5483 ၸႂ်ႈလႄႈၶႃႈ။ 082-380-6253 ႁႃမႂ်ႇၶႃႈ။ ၵူၼ်းဝၼ်းပုတ်ႉ 41 ဢၼ်ၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီၼႃႇ၊ ၵျူဝ်ႇၵေႃႈလီ လၢပ်ႈၵေႃႈလီ ယူႇလီၵိၼ်ဝၢၼ်တင်းပီ တူဝ်ၵျေႃႇၸႂ်ၵျေႃႇတင်းပီၶႃႈ။ ၵေႃႉၼႆႉ ၵူၼ်းဝၼ်းပုတ်ႉ 41 ၼႆႉ လီၵူႈမဵဝ်းၶႃႈ။ ၵူၼ်းဝၼ်းသုၵ်း 31 8 3 24 မီးႁႃႈ။ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 31 ၼႆႉ ၵျူဝ်းလီ လၢပ်ႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ၼႃႈႁိူၼ်းလီ ယူႇလီၵိၼ်ဝၢၼ်တင်းပီၶႃႈ။ တူဝ်ၸေႃႇၸႂ်ၸေႃႇတင်းပီၶႃႈၼႃႈ။ 0896372870 ဢၼ်ၼႆႉမၼ်းလီ ဢဝ်ပႅတ်ႈႁႂ်ႈလႄႈ ယႃႇပေၸႂ်ႉ ပဵၼ်ယေႃးၵႃႇ ပဵၼ်ယေႃးၵႃႇၼႃႇ။ 70 ၼႆႉ ပဵၼ်ယေႃးၵႃႇ ၼမ်ၼႃႇ။ 70 ၼႆႉ ၵူၼ်ႉၵူၼ်ႉၶိုၼ်ႈၶိုၼ်ႈ ၼဵတ်းၼဵတ်းၼႃၼႃ ယေႃးၵႃႇ တင်းသဵၼ်ႈတင်းဢဵၼ်ၼႃႇ ၵပ်းၵၢႆႇလူၺ်ႈဢဵၼ်သဵၼ်ႈ။ ယဝ်ႉၵေႃႈ ပဵၼ်ၵူၼ်းၶဵတ်ႇၸွမ်း ဢဝ်ပႅတ်ႈႁႂ်ႈလႄႈၼႃႇ ယႃႇပေၸႂ်ႉ။ 096666878889 ဢၼ်ၼႆႉလီဢေႃႈၶႃႈ။ ပုတ်ႉ ဝၼ်းပုတ်ႉလႄႈ ဝၼ်းသဝ်ၼႆႉ ပဵၼ်ဝၼ်းထွၵ်ႈၵၼ်ၼႃႇ လီၶႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 33 ဢၼ်ၼႆႉ ၵျူဝ်းၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ယူႇလီၵိၼ်ဝၢၼ် တူဝ်ၸေႃႇၸႂ်ၸေႃႇတင်းပီၼႃႇ။ 33 ၼႆႉလီဢႃႈ ဝၼ်းသုၵ်း။ ယိၼ်းၸူမ်းၼမ်ၼမ်ၶႃႈ တီႈတူၺ်းပၼ်ၼႃႇၶႃႈ။ ဝၼ်းပုတ်ႉ ဝၼ်းပုတ်ႉ ၵပ်းလုၵ်ႈဝၼ်း ၵပ်းလုၵ်ႈဝၼ်းလႂ်လီၼႆယဝ်ႉ။ ၵူၼ်းဝၼ်းပုတ်ႉၼႆႉ ဢဝ်လႆႈ ၵူၼ်းဝၼ်းၸၼ် ႁၵ်ႉၵၼ်၊ ၵူၼ်းဝၼ်းသုၵ်း ယူႇလီၵိၼ်ဝၢၼ် ၵၢၼ်မၢၵ်ႈမီးလီ ၼႃႇ။ ဢဝ်လႆႈယူႇ ဝၼ်းၸၼ် ဝၼ်းသုၵ်း ဝၼ်းသဝ် ၵူၼ်းဝၼ်းပုတ်ႉၼႃႇ။ ပေႃးလိူဝ်ႁႂ်ႈၼၼ်ႉ ပေႃးၶႂ်ႈႁူႉလိုၵ်ႉလိုၵ်ႉ လူဝ်ႇလႆႈၸူးတူၺ်းမႁႃႇပုတ်ႉတႅင်ႇ။ ပေႃးတူၺ်းမႁႃႇပုတ်ႉတႅင်ႇၼႆႉ သဵင်ႈၵၢင် 200 ၼႃႇ ၸင်ႇၵွႆႈႁူႉလႆႈ ၵႃႈတူၺ်း 200။ 0633478343။ ၸႂ်ႈလႅဝ်ၶႃႈ။ မင်္ဂလာပါ။ ၵူၼ်းဝၼ်းၽတ်းၼႆႉ ပဵၼ်ၼိူဝ်ႉၵူႈ ၵူၼ်းဝၼ်းတိတ်ႉ။ ဝၼ်းဢင်းၵၢၼ်း ဝၼ်းသုၵ်း။ ဢသၢၵ်ႈ 54 ဝၼ်းၸၼ်။ ၵူၼ်းဝၼ်းၸၼ် ဢသၢၵ်ႈ 54 ပီၼႆႉ ၸူဝ်ႈလီ လၢပ်ႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ယူႇလီၵိၼ်ဝၢၼ်တင်းပီၶႃႈ။ ပေႃးဝႃႈ ၶႂ်ႈလူႇၶႂ်ႈတၢၼ်း ၵႂႃႇသိုဝ်ႉသင်ႇၵၢၼ်းၼိုင်ႈၸုမ်ႇ သပိတ်ႈၼိုင်ႈလုၵ်ႈ မၢၵ်ႇၼပ်ႉၼိုင်ႈၶိူဝ်း မိူဝ်းလူႇတီႈၵျွင်းၼႃႇ။ ဢဝ်လူႇၽြႃးတွင်းႁႂ်ႈသုင် ၽြႃးတွင်းၼႆႉ တၢင်းသုင်ႁႂ်ႈမီးသွၵ်ႇ ပေႃးဢမ်ႇၼၼ်ၵေႃႈ မီးၶိုပ်ႈပၢႆ ၽြႃးတွင်း သိုဝ်ႉႁႂ်ႈမိူဝ်းလူႇတီႈၵျွင်း တင်းၶူဝ်းလူႇၶူဝ်းတၢၼ်းသူၼၼ်ႉ တေလႆႈပဵၼ်သထေး ၸၢတ်ႈၼႆႉၵမ်းလဵဝ်။ 096 528 87199 ဢၼ်ၼႆႉလီဢႃႈ။ ဝၼ်းပုတ်ႉ 46 ၵိုတ်းတူဝ်ႁူၵ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ဝၼ်းပုတ်ႉ 46 လူဝ်ႇလႆႈမႃးသိုဝ်ႉလိၵ်ႈပိတၵၢတ်ႈ သၢမ်ၵွင် 10 ပပ်ႉ ယဝ်ႉၵေႃႈ ဢဝ်မိူဝ်းလူႇတီႈၵျွင်းၵေႃႈလႆႈ လူႇတီႈႁိူၼ်းၵေႃႈလႆႈ ယဝ်ႉၵေႃႈ သိုဝ်ႉၽြႃးတွင်း သူႇၼိုင်ႈ တၢင်းသုင်ၶိုပ်ႈပၢႆ ဢမ်ႇၼၼ်ၵေႃႈ သွၵ်ႇ သိုဝ်ႉၽြႃးတွင်း လႄႈတင်းၶူဝ်းလူႇၶူဝ်းတၢၼ်း ဢဝ်မိူဝ်းလူႇတီႈၵျွင်းသူႇၼိုင်ႈၼႃႇ။ ၸူမ်လီၼႃႇ ပီၼႆႉၼႃႇ ၵႄႈႁေ ပေႃးၵႄႈႁေၵေႃႈ ပူၼ်ႉဢႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 22 8 2 16။ မီးသီႇ မီးႁူၵ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ဢၼ် ၵူၼ်းဝၼ်းသုၵ်း ဢသၢၵ်ႈ 22 ၼႆႉ ၵႂႃႇၸူးသြႃႇ တီႈလႂ်ၵေႃႈလႆႈ တႆႈတဵၼ်းၸူဝ်ႇႁေၼႃႇ ၸူဝ်ႇဢမ်ႇလီ တႆႈတဵၼ်းၸူဝ်ႇႁေ တဵၼ်းႁႄႉၽေးၼႃႇ သွင်တူၼ်ႈ။ ယဝ်ႉၵေႃႈ လူႇ ပိတၵၢတ်ႈ သၢမ်ၵွင် 10 ပပ်ႉ ပိတၵၢတ်ႈ သၢမ်ၵွင်ၼႆႉ မႃးသိုဝ်ႉတီႈပေႃႈသြႃႇၼႆႉ 10 ပပ်ႉ ယဝ်ႉၵေႃႈ တႅမ်ႈၸိုဝ်ႈသႂ်ႇၵူႈပပ်ႉၵူႈပပ်ႉ ဢဝ်မိူဝ်းလူႇၵျွင်းၵေႃႈလႆႈ လူႇတီႈႁိူၼ်းၵေႃႈလႆႈ သဵင်ႈၵႃႈ ဢဝ်သွၵ်းတိၼ်ၵူႈ ၵူၼ်ႈၽိုၼ်သိူဝ်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ ယၢမ်းၵၢင်ၶိုၼ်း 10 မူင်း ၼႂ်းဝၼ်းသဝ် ယႃႇပေလိုမ်းလႃးလႃး။ ၵေႃႉၼႆႉၼႆႉ ႁၢႆႉပီၼႆႉ မီးၽေးယႂ်ႇၼႃႇ ဢၼ်တရၢႆးၼႃႇ ဢၼ်တရၢႆး ဢၼ်တရၢႆး ဢၼ်တရၢႆးၼႃႇ ၵႂၢမ်းမၢၼ်ႈဝႃႈ ဢၼ်တရၢႆးသီႇတႄႉၼႆဝႃႈ ၵႂၢမ်းတႆးဝႃႈ မီးဢၼ်တရၢႆး ၼႆၼႃႇ မီးဢၼ်တရၢႆး ၼၼ်ႉၼႃႇ မီးဢၼ်တရၢႆး ၼႃႇ မီးၽေး ၼႃႇၵႃႈ သတိလီလီ ပီၼႆႉ ၶီႇလူတ်ႉ ယႃႇပေႁေႃႈၽႂ်း ၵၢင်ၶိုၼ်း ယႃႇပေၵႂႃႇၵေႃႉလဵဝ် ယႃႇပေၵႂႃႇၼွၼ်းဝၼ်းတီႈတူၼ်ႈမႆႉ ယႃႇပေၶဝ်ႈထိူၼ်ႇ ယႃႇပေၶဝ်ႈထိူၼ်ႇၵေႃႉလဵဝ်ၼႃႇ ၶဝ်ႈထိူၼ်ႇၵေႃႉလဵဝ်ၼႆႉ ၺႃးၽီ ၽီၵိၼ်ၼႃႇ ပေႃးၽီၵိၼ်ၼႃႇၵေႃႈ ပေႃးၵႂႃႇထိူၼ်ႇမႃးၵေႃႈ ငဝ်ငဝ်ၺူဝ်းၺူဝ်း ဢမ်ႇၸိုၼ်ႈဢမ်ႇပၢင်ႇ ဢမ်ႇသွင်ႇဢမ်ႇသိူဝ်း ႁေယဝ်ႉၵေႃႈ ပဵၼ်ယေႃးၵႃႇၵႂႃႇ မၢင်ၵေႃႉၵေႃႈတၢႆ မၢင်ၵေႃႉၵေႃႈဢမ်ႇတၢႆ။ ၵွပ်ႈပိူဝ်ႈၸိူင်ႉၼၼ် ယႃႇပေၵႂႃႇထိူၼ်ႇ ယႃႇပေၵႂႃႇထိူၼ်ႇၵႂႃႇၶိူဝ်း ယႃႇပေၵႂႃႇၵေႃႉလဵဝ် ယႃႇပေၵႂႃႇၼွၼ်းတီႈတူၼ်ႈမႆႉလူင် ယႃႇပေၵႂႃႇၼွၼ်းၶိုၼ်းၼွၼ်းဝၼ်းတီႈတူၼ်ႈမႆႉလူင် ၼႂ်းထိူၼ်ႇၼႂ်းလွႆ ယႃႇပေၵႂႃႇထိူၼ်ႇ ယႃႇပေၵႂႃႇၶိူဝ်းၵေႃႉလဵဝ် ၵၢင်ၶိုၼ်း ယႃႇပေၵႂႃႇၵေႃႉလဵဝ် ႁေႃႈလူတ်ႉႁေႃႈၵႃး ယႃႇပေႁေႃႈဝႆးၼႃႇ။ ဢၼ်ၵေႃႉၼႆႉၼႆႉ ဢၼ်တရၢႆးၼမ် ဢၼ်တရၢႆးၼမ်ၼႃႇ။ ၵေႃႈႁဵတ်းမိူၼ်လုင်းသြႃႇၼႄႉၼမ်းပၼ် လၢႆးၵႄႈၶႆၵေႃႈလၢတ်ႈယဝ်ႉ ယဝ်ႉၵေႃႈၵႄႈၶႆႁေ ပေႃးၵႄႈၶႆယဝ်ႉၵေႃႈ ဝႆႈၽြႃးၵူႈဝၼ်းၵူႈဝၼ်းၼေႃႈ တိုၼ်ႇမႃးၵေႃႈ လုၵ်ႉဝႆႈၽြႃးတဵမ်ၸဝ်ႉတဵမ်ၸဝ်ႉ ႁဵတ်းၼၼ်ၵေႃႈ မၼ်းတေမီးၵုင်ႇၵႃႇထႃႇ ဢၼ်ႁဝ်းဝႆႈၽြႃးၼၼ်ႉၼႃႇ ၵုမ်းၶွင်းႁဝ်း ပဵၼ်ႁူဝ်ႉ ၵႅတ်ႇၶႄႁႄႉၵင်ႈပၼ်ႁဝ်း။ ဢၼ်မၼ်းလူဝ်ႇလႆႈႁဵတ်းၵေႃႉလဵဝ်ၼႃႇ။ ပေႃးဝႃႈ ၵူၼ်းၼႆႉ တူဝ်ၽႂ်တူဝ်မၼ်းၼႃႇ တူဝ်ၽႂ်တူဝ်မၼ်း တူဝ်ၵဝ်ႇပဵၼ်တီႈပိုင်ႈတူဝ်ၵဝ်ႇ တူဝ်ၵဝ်ႇပဵၼ်တီႈပိုင်ႈတူဝ်ၵဝ်ႇ။ ပေႃးဝႃႈတူဝ်ၵဝ်ႇ မီးသတိ ယဝ်ႉၵေႃႈ ၶတ်းၸႂ်ႁဵတ်းတၢင်းလီ ပေႃးၼႆ ၸူဝ်ႈတူၵ်းၵေႃႈ ဢမ်ႇပဵၼ်သင်၊ ၸူဝ်ႈႁၢႆႉၵေႃႈ ဢမ်ႇပဵၼ်သင်၊ ၵွပ်ႈပိူဝ်ႈဝႃႈ ၸဝ်ႈၵဝ်ႇမီးသတိ၊ ၵွပ်ႈပိူဝ်ႈဝႃႈ ၸဝ်ႈၵဝ်ႇႁဵတ်းတၢင်းလီ၊ ၸႂ်ႁဝ်းၵေႃႈ ဝူၼ်ႉလွင်ႈလီ။ ပေႃးမီးၶၢဝ်းယၢမ်း သိုဝ်ႉၶဝ်ႈလီၽၵ်းဝၢၼ်ႁေ မိူဝ်းလွင်းသွမ်းတီႈၵျွင်း၊ သိုဝ်ႉၶဝ်ႈလီၽၵ်းဝၢၼ်ႁေ ၵႂႃႇယူႇၸွမ်းတၢင်း ပေႃးၸဝ်ႈသၢင်ႇၸဝ်ႈၸၢင်းၶဝ် ရႁၢၼ်းၸဝ်ႈၶဝ် ၵႂႃႇမႃးတုင်းသွမ်းၵေႃႈ လွင်းသွမ်းႁေ ယၢတ်ႇၼမ်ႉႁေၼႆႉ ပေႃးႁဝ်းဢဝ်ၸႂ်သႂ်ႇ ႁဵတ်းႁႂ်ႈတူဝ်ၵဝ်ႇႁဝ်း ၸွႆႈႁႂ်ႈတူဝ်ၵဝ်ႇႁဝ်းလွတ်ႈၽေးၼႆႉ မၼ်းၵေႃႈဢမ်ႇမီးၽေးၼႃႇ။ ယႃႇပေၸႂ်ၼွႆႉ ယႃႇပေၸႂ်လဵၵ်ႉ ယႃႇပေၸႂ်ၼွႆႉ။ ပိူၼ်ႈႁေႃး ပေႇတၢင်ႇပိူၼ်ႈႁေႃးဝႃႈ မၼ်းလီပီၼႆႉၼႆၵေႃႈ ယႃႇပေၸႂ်လဵၵ်ႉ ယႃႇပေၸႂ်ၼွႆႉ၊ ၶတ်းၸႂ်ႁဵတ်းတၢင်းလီ ဝႆႉၸႂ်ၵႅၼ်ႇၵႅၼ်ႇၶႅင်ၶႅင်ၼႃႇ။ ၸဝ်ႈသိူဝ်ၶၢၼ်ႇၽႃႉ သွၼ်လုၵ်ႈၼွင်ႉတပႄးဝႃႈႁိုဝ်ဝႃႈၼၼ်၊ ၸဝ်ႈႁေႃၶမ်းတႆးၼႆႉဝႃႈ ၽူႈဢွၼ်ႇဢႄ လူမ်ႉတၢႆ၊ ၽူႈၵႅၼ်ႇၶႅင် ယူႇလွတ်ႈၼႃႇ။ ပေႃးဝႃႈ ၵူၼ်းၵူႈပွၵ်ႈၼႆႉ ႁႅင်းၵေႃႈလူဝ်ႇလႆႈယႂ်ႇ ၸႂ်ၵေႃႈလူဝ်ႇလႆႈၵႅၼ်ႇၶႅင်ၼႃႇ။ ပိူၼ်ႈလႆႈၶီႇမႃႉႁႂ်ႈၽၼ်းသိုၵ်းဢႃႉၼႃႇ၊ ၶီႇမႃႉၽၼ်းသိုၵ်း။ မၼ်းဝႃႈ ၵူၼ်းဢွၼ်ႇဢႄ လူမ်ႉတၢႆၼႃႇ၊ ၵူၼ်းၵႅၼ်ႇၶႅင် ယူႇလွတ်ႈၼႃႇ ဝႃႈၸိူင်ႉၼၼ်။ ၵႂၢမ်းသွၼ်ၵူၼ်းမိူဝ်ႈၵွၼ်ႇ ႁဝ်းလူဝ်ႇလႆႈၵႅၼ်ႇၶႅင် ပုၼ်ႈတႃႇတူဝ်ႁဝ်း တေယူႇလွတ်ႈၼၼ်ႉ။ ပေႃႈႁဝ်းမႄႈႁဝ်း ႁဵတ်းမႃးပၼ် သၢႆၸႂ်ႁဝ်းဢႃႉ၊ ႁဝ်းမီးသၢႆၸႂ်ဢႃႉ၊ ႁဝ်းသမ်ႉလူဝ်ႇမေႃလုမ်းလႃးၼႃႇ၊ ႁဝ်းလူဝ်ႇမေႃလုမ်းလႃးတူဝ်ၸႂ်ႁဝ်း ႁႂ်ႈယူႇလွတ်ႈၼႃႇ။ ႁူႉၸၵ်းဢဝ်တူဝ်လွတ်ႈ ပဵၼ်ယွတ်ႈၵူၼ်းၼႃႇဝႃႈ၊ တွင်းဝႆႉလႃႈ။ ႁူႉၸၵ်းဢဝ်တူဝ်လွတ်ႈ ပဵၼ်ယွတ်ႈၵူၼ်း။ လၢႆးဢဝ်တူဝ်လွတ်ႈၼၼ်ႉၵေႃႈ သြႃႇၶဝ်ၵေႃႈ လၢတ်ႈၼႄလူး။ တိုၼ်ႇမႃးၵၢင်ၼႂ်ၸဝ်ႉၸဝ်ႉ ဝႆႈၽြႃးႁေၼႃႇ၊ တေၼွၼ်းၵေႃႈ ဝႆႈၽြႃးႁေၼႃႇ။ ၵၢင်ၼႂ်ၸဝ်ႉၸဝ်ႉ ပေႃးတၼ်း လွင်းသွမ်း သိုဝ်ႉၶဝ်ႈလီၽၵ်းဝၢၼ် မိူဝ်းလွင်းသွမ်း ၸဝ်ႈသၢင်ႇၸဝ်ႈၸၢင်း မုၼ်ၸဝ်ႈၶဝ်ၼႃႇ။ ဢူဝ်း လွင်းသွမ်းၼႆႉ ၵုသူဝ်ႇယႂ်ႇၼႃႇ ၼႃႇ ၵုသူဝ်ႇယႂ်ႇၼႃႇ။ မိူင်းထႆးၼႆႉ တီႈလုင်းသြႃႇမႃးယူႇၼႆႉ ပိူၼ်ႈလွင်းသွမ်းၼႃႇ။ လုင်းသြႃႇမႃးၶၢမ်ႇပဵၼ်ၸဝ်ႈသၢင်ႇ ၵႂႃႇတုင်းသွမ်းၼႆႉ ဢလူဝ်း ပိူၼ်ႈလူႇပိူၼ်ႈတၢၼ်းၼႆႉ ႁွႆႈၸွမ်းၼိဝ်ႉမိုဝ်းၼႆႉ တင်းၵူႈၼိဝ်ႉ ၼႂ်းသပိတ်ႉတဵမ်မႃးၵေႃႈ တိုၵ်ႉႁွႆႈသႂ်ႇ ႁွႆႈသႂ်ႇၼႃႇ ပိူၼ်ႈလူႇပိူၼ်ႈတၢၼ်းၼႃႇ။ ဢလူဝ်း လွင်ႈလူႇလွင်ႈတၢၼ်းၼႆႉ မိူင်းထႆးၼႆႉ လွင်ႈလူႇလွင်ႈတၢၼ်းၼႆႉ ၶႅမ်ႉတႄႉ။ ၵူၼ်းမႃးမိူင်းထႆးၼႆႉ ပေႃးပဵၼ်ရႁၢၼ်းၸဝ်ႈၼႆႉၼႃႇ ပဵၼ်ၸဝ်ႈသၢင်ႇၸဝ်ႈၸၢင်းၼႆႉ လႆႈၵိၼ်လီ လႆႈသုင်းလီၼႃႇ၊ လႆႈၵိၼ်လီ လႆႈသုင်းလီတႄႉတႄႉ။ ၵွပ်ႈပိူဝ်ႈဝႃႈ ပိူၼ်ႈလူႇပိူၼ်ႈတၢၼ်းၼႃႇ။ ၵူၼ်းၸၢႆး ပေႃးမႃးမိူင်းထႆးၼႆႉ ၵူၼ်းၸၢႆးမႃးတႃးသေၼႆဝႃႈ၊ ၸဝ်ႈသၢင်ႇၸဝ်ႈၸၢင်းၼႆႉ မႃးၵိၼ်လီသုင်းလီၼႆဝႃႈ။ မိူင်းၼႆႉၼႆႉ ပိူၼ်ႈလူႇပိူၼ်ႈတၢၼ်းၼႃႇ။ ၼႂ်းမိူင်းတႆးႁဝ်းသမ်ႉဝႃႈႁိုဝ်၊ ၼႂ်းမိူင်းတႆးဝႃႈႁိုဝ်ဢႃႈ၊ မိူင်းတႆးသမ်ႉမီးၵႂၢမ်းသွင်ၶေႃႈ၊ ပေႃးၶႂ်ႈၵိၼ်လီ ယူႇလၢႆးၶႃႈ။ တၢင်းၵိၼ်လီ တၢင်းၵိၼ်ဝၢၼ်ၼႆႉ မီးတီႈလၢႆးၶႃႈ။ ၽၵ်းၵၢတ်ႇသူမ်ႈဝၢၼ်ၼႆႉ ၶဝ်ႈသွႆးဝၢၼ်ၼႆႉ ၼိူဝ်ႉသူမ်ႈဝၢၼ်ၼႆႉ ၶဝ်ႈလၢမ်ဝၢၼ်ၼႆႉ ပိူၼ်ႈဝႃႈ ပေႃးၶႂ်ႈၵိၼ်လီ ယူႇလၢႆးၶႃႈ၊ ပေႃးၶႂ်ႈလုၵ်ႉလႃႈ ယူႇမိူင်းပွၼ် ၼႆဝႃႈၼႃႇ။ ဢေႃႈၶႃႈ။ တေႃႈလဵဝ် တိုၵ်ႉထၢႆႇထွတ်ႈသူတ်းၶႃႈ၊ ၵမ်းၶႃႈ ၶိုၼ်းထူဝ်းႁႃၼႃႇ။ ဢေႃႈၶႃႈ ဢေႃႈၶႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 22 မိူဝ်ႈၵႆႈၼႆႉ တွင်ႈပႂ်ႉတူၺ်းပၼ်ၼႆႉၼႆႉ ဢသၢၵ်ႈ 22 ၼႆႉ 8 2 16 မီး 4 မီး 6 ၼိုင်ႈ သွင် သၢမ် သီႇ ႁႃႈ ႁူၵ်း ဢၼ်ႁေႃးယဝ်ႉၵၼ်ၼၼ်ႉၼႃႇ ဢသၢၵ်ႈ 22 ၼႃႇ လီ ႁဵတ်းမိူၼ်လုင်းသြႃႇလၢတ်ႈၼၼ်ႉ။ ထႅင်ႈၵေႃႉၶႃႈ 09255256730 ႁႃမႂ်ႇၶႃႈ။ ဝၼ်းပုတ်ႉလႄႈဝၼ်းၽတ်း ၸွင်ႇႁၵ်ႉၵၼ်ၶႃႈ ႁၵ်ႉၵၼ်ၶႃႈဢေႃႈ။ ဝၼ်းပုတ်ႉပဵၼ်တူဝ် 4 ဝၼ်းၽတ်းပဵၼ်တူဝ် 9 ပေႃးယူႇၸွမ်းၵၼ်ၼႆႉ ပဵၼ်သထေးလူင်ဢႃႈ။ ပေႃးဝၢင်းပွင်ႇဝႃႈ ၵူၼ်းဢဝိၼ်းၵေႇၼႆဝႃႈ မၢၼ်ႈဝႃႈ ၵူၼ်းဢဝိၼ်းၵေႇ ပွင်ႇဝႃႈ တူဝ် 5 ၼႃႇ ၵူၼ်းဝၼ်းၽတ်းတူဝ် 5 ၵူၼ်းဝၼ်းပုတ်ႉတူဝ် 4 4 တင်း 5 ပွင်းၵၼ်ပဵၼ်တူဝ် 9 ပွင်းလႆႈၵူဝ်းၵၼ်ၼၼ်ႉၼႆႉ ဢလူဝ်း လီထူၼ်ႈၼေႃႈ ၼႆဝႃႈ။ ပေႃးတၢင်ႇၸိုဝ်ႈၼႆႉၵေႃႈ တၢင်ႇႁႂ်ႈလႆႈတူဝ် 9 ၼႆႉ ၵျႃႉထူၼ်ႈၼေႃႈ။ ပေႃးတၢင်ႇၸိုဝ်ႈၼႆႉ ပေႃးပွင်းၵၼ်မူတ်းမူတ်း ႁႂ်ႈလႆႈတူဝ် 5 တူဝ် 6 တူဝ် 9 ပေႃးၼႆၼႆႉ ၵျႃႉၼႃႇ ၼႆဝႃႈ မၢၼ်ႈၶဝ်ဝႃႈ။ တႆးႁဝ်းၵေႃႈဝႃႈၼၼ်ၼႃႇ တႆးႁဝ်းၵေႃႈ ပဵၼ်တၢင်ႇၼႆႉ မႃးတၢင်းလဵဝ်ၵၼ်ၼႃႇ လီဢဝ်ဝႃႈ ပဵၼ်တူဝ် 9 ဢဝ်လူးၼၼ်ႉၼႃႇ။ ၵူၼ်းၵိူတ်ႇဝၼ်းသုၵ်း ၶဝ်ႈၵပ်းဝၼ်းဢႃးတိတ်ႉ ဝၼ်းဢင်းၵၢၼ်းၼႃႇ။ ၵူၼ်းၵိူတ်ႇဝၼ်းတိတ်ႉ ဢသၢၵ်ႈ 41 ပီၼႆႉ ၸူဝ်ႈဢမ်ႇလီၶႃႈ။ ၵႂႃႇတႆႈတဵၼ်းဢသၢၵ်ႈၸေႈ တီႈၽြႃးပဵၼ်ၸဝ်ႈ ပေႃးတဵၼ်းလပ်းယဝ်ႉၵေႃႈ ႁႂ်ႈသူးတွင်းဝႃႈ ၵႃႈပဵၼ်တၢင်းမႆႈၵူႈမဵဝ်း ၵႃႈပဵၼ်ပၼ်ႁႃၵူႈမဵဝ်း ႁႂ်ႈလပ်းၵႂႃႇ မိူၼ်ၼင်ႇၽႆးလပ်းသေၵမ်း ဝႃႈၼႆၼႃႇ။ ၸိူင်ႉၼၼ်သေဢမ်ႇၵႃးၵေႃႈ ပေႃးပဵၼ်လႆႈၵေႃႈ တႆႈတဵၼ်းၸူႇႁေ တႆႈတဵၼ်းႁႄႉၽေးႁေၼႃႇ။ မႂ်ႇသုင်ၶႃႈ 0980451810 ႁႃမႂ်ႇၶႃႈ။ ၵူၼ်းဝၼ်းသုၵ်း 44 ၼိုင်ႈ သွင် သၢမ် သီႇ ၵူၼ်းဝၼ်းသုၵ်း ၵႂႃႇသိုဝ်ႉၽြႃးတွင်းသူႇၼိုင်ႈ တၢင်းသုင်ၶိုပ်ႈပၢႆၵေႃႈလႆႈ သွၵ်ႇၵေႃႈလႆႈ ယဝ်ႉၵေႃႈ သိုဝ်ႉၶူဝ်းလူႇၶူဝ်းတၢၼ်းႁေ ဢဝ်ၵႂႃႇလူႇၵျွင်းၼႃႇ။ ပေႃးဢမ်ႇၼၼ်ၼႆ ပၼ်ႁႃၼမ်ထူၼ်ႈဢႃႈ ပီၼႆႉ ၸၢင်ႈမီး လွင်ႈဢၼ်တီႈၸဝ်ႈၵဝ်ႇပူၼ်ႉထိုင်ၼၼ်ႉၼႃႇ ပၼ်ႁႃ လွင်ႈသုၵ်ႉသၵ်ႉတေမီးၼမ် ၸၢင်ႈပဵၼ်သူပ်းပဵၼ်ၵႂၢမ်းၵၼ် ယဝ်ႉၵေႃႈ ဝၢႆးမႃးၵေႃႈ လႆႈသဵင်ႈငိုၼ်းၸွမ်း။ ၵႃႈၼၼ်ႉၼႃႇ ၵႂႃႇလူႇၵႂႃႇတၢၼ်းႁေၼႃႇ 0966699196 ဢၼ်ၼႆႉလီဢႃႈ။ ဢႃႇယု 42 ဢၼ်ၼႆႉတႅမ်ႈမူတ်းၶႃႈ။ 0945586731 ဢၼ်ၼႆႉဢမ်ႇလီၶႃႈ ဢဝ်ပႅတ်ႈႁေ။ ပေႃႈသြႃႇပဵၼ်လူၵ်ႈၵၽေႃႉ ၸွင်ႇမီးဢီႈယႃၶႃႈ။ မီးၶႃႈ လူၵ်ႈၵၽေႃႉ။ ဢၼ်ၼႆႉ ၵူၼ်းတႆးပိူၼ်ႈႁွင်ႉဝႃႈ ၵမ်းၼႆႉ ဢဝ်မႃးၼႄလႃႈ ၵႂၢမ်းတႆးဢမ်ႇမေႃဝႃႈ ပႃးမၢၼ်ႈၼႆႉ ပိူၼ်ႈႁွင်ႉဝႃႈ ယုမ်ႇမတီႇၼႆႉ မၢၼ်ႈတႄႉ ၵမ်းၼႆႉ သူၸဝ်ႈသမ်ႉတေဢမ်ႇမေႃၵႂၢမ်းမၢၼ်ႈယူႇ ဝႃႈတေဢဝ်မႃးၼႄၼႃႇ ပေႃးဝႃႈႁဝ်းၵိၼ်ၵူႈဝၼ်းၼႃႇ။ ၽပ်းၵေႃႈ ဢမ်ႇၸၢင်ႈတတ်းတေႃႇလႄႈ ဢမ်ႇတၼ်းဢုပ်ႇ။ ႁႄႇလူဝ်ႇၶႃႈ။ ဢေႃႈ။ ၶႃႈ ယူႇတီႈလႂ်တူဝ်လဵဝ်။ ၸႂ်ႈဝႃႈ မႃးဢဝ်ၵူၺ်းႁႃႉ တေသူင်ႇပၢႆသၼီးပၼ်။ ယူႇတီႈဝၢၼ်ႈမႂ်ႇတွၼ်ႈၸႂ်ၶႃႈ။ ဢေႃႈ ႁႂ်ႈသူင်ႇပၢႆသၼီးပၼ်ၼႃႇ တေမႃးၵေႃႈလဵဝ်။ ႁႂ်ႈပိူၼ်ႈသေ သူင်ႇပၼ်ၼႂ်းပၢႆသၼီးၵေႃႈလႆႈၶႃႈ။ ဢေႃႈ ၶႃႈ တၵ်ႉမႃးတၢင်းလၢႆးၼႃႇ။ ဢေႃႈ ၶႃႈ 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 မႂ်ႇသုင်ၶႃႈ။ ဢေႃႈ ဝၢၼ်ႈမႂ်ႇတွၼ်ႈၸႂ်။ ၼႆႉ ၵူၼ်းတႆးပိူၼ်ႈႁွင်ႉႁၢင်ႈမဵဝ်းၼႆႉ။ ဢၼ်ၼႆႉ ဢဝ်မႃးႁေ ၵေႃႈမႃးလၢင်ႉၶႅမ်ႉၶႅမ်ႉၼႃႇ၊ ဢဝ်လၢင်ႉၶႅမ်ႉၶႅမ်ႉ။ ပေႃးလၢင်ႉၶႅမ်ႉၶႅမ်ႉယဝ်ႉ တင်ႈၼမ်ႉမႆႈလိူတ်ႇလိူတ်ႇ၊ တင်ႈၼမ်ႉမႆႈလိူတ်ႇလိူတ်ႇ မႃးထွၵ်ႇသႂ်ႇၼႃႇ။ ပေႃးထွၵ်ႇသႂ်ႇၵေႃႈ ၵႅတ်ႇပႅတ်ႈ ႁူဝ်ပႅတ်ႈ ၵႅတ်ႇပႅတ်ႈ၊ ၵႃႈၼႆႉၵေႃႈ ၵႅတ်ႇပႅတ်ႈ၊ ၵႃႈၼႆႉၵေႃႈ ၵႅတ်ႇပႅတ်ႈၼႃႇ။ ပေႃးၼၼ်ယဝ်ႉၵေႃႈ ဢဝ်သၢမ်ဢၼ် ၵႃႈၼႆႉၵေႃႈလႆႈ၊ ဢဝ်ႁႃႈဢၼ်ၵေႃႈလႆႈၼႃႇ။ သွႆးသေသေ ပေႃးသွႆးသေသေယဝ်ႉၵေႃႈ ၵိၼ်ၶဝ်ႈၵႂႃႇလႄႈ၊ ၵိၼ်ၶဝ်ႈၵႂႃႇ ယေႃးၵႃႇသူၸဝ်ႈၼႆႉႁၢႆဢႃႈ။ ပေႃးဝႃႈၵိၼ်ဢမ်ႇလႆႈ ၵိၼ်ယၢပ်ႇၼႃႇၼႆၵေႃႈ ဢဝ်သႂ်ႇၼႂ်းၶိူင်ႈပၼ်ႇ၊ ပေႃးပၼ်ႇယဝ်ႉၵေႃႈ ထွၵ်ႇလူင်းၵႂႃႇၼႂ်းၶေႃးၼႆၼႃႇ၊ ၼႆၵေႃႈႁၢႆၶႃႈ။ ယေႃးၵႃႇတီႈထၢမ်မႃးၼႆႉၼႃႇ ဢၼ်ၼႆႉ ဢၼ်ပဵၼ်ယႃႈလီၼႃႇ၊ ပဵၼ်ၵရူတ်ႇလႆယွၼ်ႉၵေႃႈႁၢႆၵႃႈ၊ ၵရူတ်ႇလႆယွၼ်ႉၵေႃႈႁၢႆၼႃႇ။ ယဝ်ႉၵေႃႈ ပဵၼ်ယႃႈလၢင်ႉသၢၼ်ၽိတ်ႉ ၼႆႉ လုင်းသြႃႇသိုဝ်ႉမႃးၼမ်ၼႃႇ၊ သိုဝ်ႉဝႆႉၼႂ်းတူႈယဵၼ် ၵေႃႈၵိၼ် 1 ဝၼ်းသၢမ်ဢၼ် မၢင်ဝၼ်းၵေႃႈႁႃႈဢၼ်။ ပေႃးဢၼ်ယႂ်ႇၸိူင်ႉၼႆၵေႃႈ ၵိၼ်သၢမ်ဢၼ်ၵေႃႈလႆႈ။ ၵႂၢမ်းတႆးႁွင်ႉသင် မၢၵ်ႇၼွႆးတူၼ်ႈ၊ မၢၵ်ႇၼွႆးတူၼ်ႈ လုင်းသြႃႇဝႃႈၶဝ် ယုမ်ႇမတီႇ ယုမ်ႇမတီႇ။ ၵႂၢမ်းမၢၼ်ႈၼႆႉၼႃႇ ယုမ်ႇမတီႇၼႆႉၼႃႇ။ မၢၵ်ႇတီႇၼႆႉ ၵႂၢမ်းမၢၼ်ႈၼႃႇ။ ဢၼ်ၼႆႉ မၢၵ်ႇၼွႆးတူၼ်ႈ ဝႃႈၼႆ ၶဝ်ႁွင်ႉ။ ၵူၼ်းထႆးၼႆႉ ပိူၼ်ႈႁွင်ႉ မၢၵ်ႇၶိူဝ်မိုၼ်ႈ မၢၵ်ႇၶိူဝ်မိုၼ်ႈ။ ပေႃးဝႃႈၵႅတ်ႇၼႆႉ မၼ်းမိုၼ်ႈလိုတ်ႉလိုတ်ႉၼႆႉ ပေႃးၵႅတ်ႇဢႃႈ ပေႃးလၢင်ႉၼႆႉ ယႃႇပေၵႅတ်ႇၼႃႇ။ ပေႃးဝႃႈလၢင်ႉယဝ်ႉ ၶႅမ်ႉၶႅမ်ႉ ဢဝ်ၸင်ႇၵွႆႈၵႅတ်ႇ။ ပေႃးၵႅတ်ႇယဝ်ႉ ဢမ်ႇၸၢင်ႈလၢင်ႉဢႃႈ မၼ်းမိုၼ်ႈလိုတ်ႉလိုတ်ႉဢႃႈၼႃႇ။ ပေႃးၵႅတ်ႇ ဢမ်ႇၸၢင်ႈလၢင်ႉ မိုၼ်ႈလိုတ်ႉလိုတ်ႉ။ ႁဝ်းလူဝ်ႇလၢင်ႉၶႅမ်ႉၶႅမ်ႉ ဢဝ်ၸင်ႇၵွႆႈၵႅတ်ႇၼႃႇ။ ပဵၼ်မၢၵ်ႇၶိူဝ်မိုၼ်ႈ။ ထႅင်ႈမဵဝ်းၵေႃႈ မီးထႅင်ႈၸိုဝ်ႈ ၶဝ်ႁွင်ႉဝႃႈ ၵၸဵပ်း။ ၵူၺ်းၵႃႈ ပိူၼ်ႈၵမ်ႈၼမ် ႁွင်ႉမၢၵ်ႇၶိူဝ်မိုၼ်ႈ မၢၵ်ႇၶိူဝ်ၵႃႉ။ မၼ်းပဵၼ်ၵႃႉ ပဵၼ်ၵႃႉၼႃႇ။ ၵႂၢမ်းတႆးႁွင်ႉဝႃႈ မၢၵ်ႇၶိူဝ်တူၼ်ႈ ယင်းမၢၵ်ႇၼွႆးတူၼ်ႈဝႃႈ။ ဝႆႉၵႃႈၼႆႉၵွၼ်ႇ။ ၵိၼ်ၼႃႇ လီၵျႃႉ။ ႁဝ်းလႄႈ ပဵၼ်သင်ၼႆ ၸၢမ်းၵိၼ်တူၺ်းၵႃႈ။ ပဵၼ်ႁိုင်ၵေႃႈ ႁၢႆၶႃႈ။ ဢၼ်ၵရူတ်ႇလႆယွၼ်ႉၼႆႉ ပေႃးၼွၼ်းၵၢင်ၶိုၼ်းမႃးၼႃႇ ဢၼ်ၼမ်ႉၼႆႉ ၶိုၼ်ႈမႃးတၢင်းၵွင်းၽူႈလင်ၼႆႉၼႃႇ။ ပေႃးၵိၼ်ဢၼ်ၼႆႉ ႁၢႆၵမ်းလဵဝ်ၶႃႈၼႆႉ၊ ႁၢႆၵမ်းလဵဝ်ဢႃႈ။ ဢသၢၵ်ႈ 35 ဝၼ်းၸၼ် ၵိုတ်းသွင် သိတ်ႉလီ တူင်ႇသႅၼ်ၼိတ်ႉ ၵိုတ်းသၢမ် ၼိုင်ႈ သွင် သၢမ်။ ၵူၼ်းဝၼ်းၸၼ် ဢသၢၵ်ႈ 35 ပီၼႆႉ ၵျူဝ်ႇလီၵျႃႉ၊ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ တၢင်းႁၵ်ႉလီ လၢပ်ႈလီ တူဝ်ၵျေႃႇ ၸႂ်ၵျေႃႇ တင်းပီ လႆႈငိုၼ်းလီတင်းပီ ပီလႆႈငိုၼ်းၼမ် ၶမ်းၼမ် လႆႈလူတ်ႉလႆႈၵႃးမႂ်ႇ။ ၼႂ်းပီၼႆႉ ၵျူဝ်ႇလီၼႃႇၶႃႈၼႃႇ။ ပေႃးဝႃႈၵျူဝ်ႇလီၼႆႉ လူဝ်ႇပဵၼ်ၵူၼ်းၵႆႉ ၼွၼ်းၵေႇၵေႇ ႁဵတ်းၵၢၼ်ၼမ်ၼမ်ဢႃႈ။ ပေႃးဝႃႈႁဝ်းလၢပ်ႈလီ မီး 7 8 9 7 8 9 ဢၼ်ၼႆႉ ၵိုတ်းၼိုင်ႈ ၵိုတ်းၼိုင်ႈၼေႃႈ။ ၵူၼ်းၵိူတ်ႇ 1973 ၼႆႉၼႃႇ ၵူၼ်းဝၼ်းဢင်ႇၵႃႇ ၵႂႃႇသိုဝ်ႉသၢင်ႇၵၢၼ်းၼိုင်ႈၸုမ်ႇ သပိတ်ႈၼိုင်ႈလုၵ်ႈ မၢၵ်ႇၼပ်ႉၼိုင်ႈၶိူဝ်း ဢဝ်မိူဝ်းလူႇတီႈၵျွင်းႁေၼႃႇ လူႇတီႈၵျွင်းႁေ ယၢတ်ႇၼမ်ႉႁေ ပေႃးပဵၼ်လႆႈ လူႇပႅတ်ႇၵျွင်းဢႃႈ ပေႃးပဵၼ်လႆႈ ပေႃးဢမ်ႇပဵၼ်လႆႈၵေႃႈ လူႇၵျွင်းလဵဝ်ၵေႃႈလႆႈၼႃႇ။ သၢင်ႇၵၢၼ်း သပိတ်ႈ မၢၵ်ႇၼပ်ႉ ၼႃႇ။ 096-5288-7199 ဢၼ်ၼႆႉလီၶႃႈၼႃႇ။ ၵိၼ်ဝၼ်းပွၵ်ႈပွၵ်ႈဢေႃႈ။ ပေႃးတိုၼ်ႇမႃးၵေႃႈ ၵိၼ်ဢႃႈ၊ ပေႃးတိုၼ်ႇမႃးၵေႃႈ ၵိၼ်ဢႃႈ၊ ၵိၼ်ဝၼ်းပွၵ်ႈဢေႃႈၵႃႈ။ ပေႃးတိုၼ်ႇမႃးၵေႃႈ လၢင်ႉၼႃႈလၢင်ႉတႃ တင်ႈၼမ်ႉမႆႈလိူတ်ႇလိူတ်ႇ ယဝ်ႉၵေႃႈ ၵႂႃႇလၢင်ႉမၢၵ်ႇတီႈ ၶႅမ်ႉၶႅမ်ႉ။ ပေႃးႁဝ်းတေၵိၼ်လၢႆဢၼ်ၵေႃႈ ၵမ်ၸႂ်ႁဝ်းၼၼ်ႉၼႃႇ၊ ၵိၼ်လႆႈသၢမ်ဢၼ်ၵေႃႈလႆႈ ၵိၼ်လႆႈႁႃႈဢၼ်ၵေႃႈလႆႈ။ ဢမ်ႇလူဝ်ႇၵိၼ်ၼမ်ၶႃႈၼႃႇ၊ ပိူၼ်ႈၵိၼ်ၼမ်။ ၵိၼ်မွၵ်ႈသၢမ်ဢၼ်ၵေႃႈ ပဵၼ်ယႃႈ၊ ၵိၼ်ႁႃႈဢၼ်ၵေႃႈ ပွင် ၵိၼ်လႆႈၵေႃႈ မွၵ်ႈႁႃႈဢၼ်ၵေႃႈလႆႈ၊ ပိူၼ်ႈၵိၼ်ၼမ်ၵူၺ်း။ ပိူၼ်ႈၵိၼ်ၼမ်။ ၵဵဝ်ႉၵိၼ်ၵေႃႈလႆႈ၊ ပၼ်ႇႁႂ်ႈၵိၼ်ၵေႃႈလႆႈ။ ပေႃးသြႃႇလႆႈပၼ်ႇၵိၼ်ၼႃႇ၊ ပေႃးပၼ်ႇၼႆ ထွၵ်ႇလူင်းၵႂႃႇၼႂ်းၶေႃးၼႆႉ မၼ်းလႆႈယိုတ်းဢၢႆႁႅင်းဢႃႈ။ ထွၵ်ႇလူင်းၵႂႃႇသလူၵ်ႈၼႆႉ မိူၼ်ၼမ်ႉၼၼ်ႉ ပၼ်ႇ ဢဝ်ၶိူင်ႈပၼ်ႇၼႃႇ။ ပေႃးပၼ်ႇပၼ်ႇယဝ်ႉၵေႃႈ ထွၵ်ႇလူင်းၼႂ်းၼၼ်ႉ ႁဝ်းဢမ်ႇလႆႈႁူႉဢရသႃႇမၼ်းၼႃႇ။ ပေႃးႁဝ်းၵဵဝ်ႉၼႆ ဢရသႃႇပဵၼ်ႁိုဝ် ႁဝ်းလႆႈ ၼၼ်ႉလႆႈဢိုၼ်၊ ၵဵဝ်ႉႁႂ်ႈလႅဝ် တွင်ႈၵွႆႈဢိုၼ်၊ ဢရသႃႇယူႇၼႂ်းသူပ်းႁဝ်းၼႆႉ။ ပေႃးႁဝ်းဢမ်ႇၵျိူၵ်ႈဢရသႃႇၼႆ ႁဝ်းဢႃႈပၢၵ်ႇႁႂ်ႈထွၵ်ႇလူင်းၵႂႃႇၼႂ်းၶေႃးႁဝ်းၼၼ်ႉ ႁဝ်းဢမ်ႇတၼ်းႁူႉ။ 065-361-5483 ဢၼ်ၼႆႉၸႂ်ႉလႆႈၶႃႈ။ ဢၼ်ၼႆႉ 094-561-27887 ဢၼ်ၼႆႉဢမ်ႇလီၶႃႈ။ 12 ၼႆႉပိူၼ်ႈၸႂ်ႉ၊ 1221 ၼႆႉပိူၼ်ႈၸႂ်ႉၶႃႈ။ ပိူၼ်ႈႁၵ်ႉဢႃႈ၊ 1221 ၼႆႉ ၵူၼ်းႁၵ်ႉဢမ်ႇမီး၊ မီးၵူၼ်းၸင်းၵူၺ်းၼမ်ၼႃႇ။ လႆႈယဝ်ႉၶႃႈဝႃႈ၊ ၶၢဝ်းယၢမ်းလႆႈယဝ်ႉၶႃႈ။ မႃးၽူပ်ႉၶူပ်းၵၼ်ထႅင်ႈၼႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈ ၽူႈထွမ်ႇငိၼ်းလၢႆးၵၢၼ် ၵူႈၵေႃႉၵူႈၸဝ်ႈ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ဢႃႇယုယိုၼ်းယၢဝ်း သုၶၽၢပ်ႈလီ ယူႇလီၵိၼ်ဝၢၼ် ၶိုၼ်ႈယႂ်ႇႁိူဝ်ႈႁိူင်း ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းသေၵမ်းၶႃႈ။ မႂ်ႇသုင်ၶႃႈ။